ၸဝ်ႈသြႃႇ သေႃးပၼ ၽိၵ်ႉၶု လူင်ပၢင်ႇ ၸဝ်ႈသြႃႇ ၸဝ်ႈပူႇၼူၼ်း ၸဝ်ႈသင်ႇၶႃႇၶဝ် ၸဝ်ႈၵူႈတူၼ်ၵူႈပႃး မႂ်ႇသုင် ၵတ်းယဵၼ်ယၢမ်းၸဝ်ႉ ယေႃးၵီႇ ႁဝ်းၶဝ်ၼႆႉ ၵူႈၵေႃႉၵူႈၵူၼ်း။ ထိုင်မႃးပီသႃႇသၼႃႇၽြႃးပဵၼ်ၸဝ်ႈ 2569 ပီ တူၵ်းမႅၼ်ႈ လိူၼ် 3 လွင်ႈ 10 ၶမ်ႈ ပီတႆး 2120 ယၢမ်းၵၢင်ၼႂ်ၸဝ်ႉ ၼႂ်းမိူဝ်ႈၼႆႉ ပဵၼ်ဝၼ်းလိုဝ်ႈပၢင် ၼႆၵေႃႈလႆႈၼေႃႈ။ လိုဝ်ႈပၢင် တီႈႁဝ်းမႃးႁူမ်ႈၵၼ်သေလႄႈၼႆႉ မႃး တိုဝ်းၵမ် ပတိပတ်ႉၵျၢင်ႉၵမ် ဢႃႇႁၢၼ်ထမ်း ဢၼတ်ႉတၼႆႉ ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉ လႆႈဝႃႈ ႁဝ်းမႃးၽိုၵ်းႁႃႁၼ်ၶွင်တႄႉ ၶွင်တႄႉ ဢၼ်ၶွင်တႄႉၼႆႉၼႆႉ ဢမ်ႇၸႂ်ႈဝႃႈမၼ်းတိုၵ်ႉမီးၵူၺ်းၼႆႉ မီးမႃးၸဵမ်ႁဝ်းၵိူတ်ႇဢႃႈ ႁဝ်းၵေႃႈပႃးၵပ်း ထမ်းဢၼတ်ႉတၼႆႉ ယူႇၼႂ်းတူဝ်ႁဝ်းတႃႇသေႇ။ ၵိူတ်ႇမႃးၼႆႉၵေႃႈ မီးမႃးပႃး။ သမ်ႉထႅင်ႈမဵဝ်းၼိုင်ႈ တီႈဢတ်ႉတၼႆႉၵေႃႈ သမ်ႉပႃးၵပ်းမႃးၸဵမ်မိူဝ်ႈႁဝ်းၵိူတ်ႇမိူၼ်ၵၼ်။ ပွင်ႇဝႃႈ ႁဝ်းမီးတင်း တီႈဝႃႈပဵၼ်ဢၼတ်ႉတလႄႈ ဢတ်ႉတလႄႈ ဢၼတ်ႉတၼႆႉ ပႃးၵပ်းၸပ်းတူဝ်ႁဝ်း ၸႂ်ႁဝ်းမႃးၸဵမ်မိူဝ်ႈႁဝ်းၵိူတ်ႇ မီးတင်းသွင်တူဝ်ၼႆႉ ပေႃးမႃးႁဵၼ်းႁူႉ မႃးတိုဝ်းၵမ်ၼႆႉ ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉၼႆႉ ႁဝ်းတေလႆႈယုမ်ႇ ႁဝ်းတေယုမ်ႇယမ်ၵႂၢမ်းသွၼ်ၽြႃးပဵၼ်ၸဝ်ႈ ၶိုၼ်ႈမႃးတင်းၼမ်။ ႁဵတ်းသင်လႄႈဝႃႈၼၼ်ၼႆႉ ၽြႃးပဵၼ်ၸဝ်ႈဝႃႈ တႄႇငဝ်ႈၵဝ်ႈပိုင်းမၼ်းၼႆႉ ၼႂ်းၶၼ်ႇထႃႇႁဝ်းၼႆႉ မီးသင် မီးဢဝိၸ်ႉၸႃႇ။ ဢဝိၸ်ႉၸႃႇ ပွင်ႇဝႃႈ ဢမ်ႇႁူႉလႄႈ ဢမ်ႇႁၼ်။ ယေႃးၵီႇႁဝ်းၶဝ်ၼႆႉ ၸဵၼ်ႇၸႃႇတူၺ်း ဝူၼ်ႉတူၺ်း တီႈဝႃႈ ဢမ်ႇႁူႉဢမ်ႇႁၼ်ၼၼ်ႉၼႆႉ ၸွင်ႇမၼ်းၸႂ်ႈတႄႉ ၸွင်ႇမၼ်းမီးတႄႉ။ တင်းတီႈဝႃႈ ဢတ်ႉတၵေႃႈ ယူႇၼႂ်းၶၼ်ႇထႃႇႁဝ်းၼႆႉ၊ ဢၼတ်ႉတ ဢၼ်ဝႃႈၵေႃႈ ယူႇၼႂ်းၶၼ်ႇထႃႇႁဝ်းၼႆႉ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းဢမ်ႇႁူႉ၊ ႁဵတ်းသင်လႄႈ ႁဝ်းဢမ်ႇႁၼ်ၼႆ ပုတ်ႉထၸဝ်ႈဝႃႈ ဢဝိၸ်ႉၸႃႇၼႆႉ ဢဝိၸ်ႉၸႃႇၼၼ်ႉ တူဝ်ယႂ်ႇၼႃႇ၊ မၼ်းပိၵ်ႉမိင်းတရိင်းလီၼႃႇ။ ထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈဢွၵ်ႇၵေႃႈ ပဵၼ်ဢၼတ်ႉတယူႇ၊ ဢမ်ႇႁူႉၸၵ်း။ တေႃးၽ တေႃးသ မေႃးႁ ယုင်ႈၸႂ်ႁဝ်းယူႇ ၵူႈဝၼ်းဝၼ်းၼႆႉၵေႃႈ ဢမ်ႇႁူႉၸၵ်းမၼ်း။ ဢၼ်ၼႆႉ ႁွင်ႉဝႃႈ မၼ်းၸိုမ်းလိုၵ်ႉၼႃႇၼႃႇ ဢဝိၸ်ႉၸႃႇမၼ်းၼႃႇ။ ပေႃးဝႃႈဢမ်ႇႁူႉၼႆ ၵႂၢမ်းၽြႃးပဵၼ်ၸဝ်ႈႁွင်ႉ ဢဝိၸ်ႉၸႃႇၼႆ ဢမ်ႇႁူႉသင်ၼႆ ပေႃးဝႃႈ မႃးႁူမ်ႈၸူးတင်းမူတ်းတင်းပိတ်းဝႃႈ ဢမ်ႇႁူႉဝႃႈ လွင်ႈတႄႉပဵၼ်တႄႉ မီးတႄႉ သၸ်ႉၸႃႇတႄႉ ပရမတ်ႉတႄႉ ဢၼတ်ႉတတႄႉၼႆ မီးယူႇၼႆႉ ထၢင်ႇၸႅင်ႈဢၼ်ၼႆႉ ဢမ်ႇၸႂ်ႈလႅၼ်ၵၼ်ၼႃႇၼႃႇ ၵူၺ်းၵႃႈဢမ်ႇႁူႉဢႃႈ မၼ်းတိုၼ်းဢမ်ႇႁူႉတင်းလူင်ဢႃႈ။ လဵၵ်ႉမႃး တေႃႇပေႃးယႂ်ႇမႃး တေႃႇပေႃးထဝ်ႈ တေႃႇပေႃးတၢႆၵႂႃႇၼႆၵေႃႈ ယူႇလူၺ်ႈဢမ်ႇႁူႉတင်းမူတ်းဢႃႈ။ ဝူၼ်ႉတူၺ်းၼေႃႈ ၸွင်ႇပဵၼ်ၼၼ် ၸွင်ႇပဵၼ်ၼၼ်တႄႉၼႆ။ ၼၼ်ႉၼႃႇ ၸင်ႇဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ လိုၵ်ႉလမ်ႇၼႃႇ။ ဢမ်ႇၸႂ်ႈဝႃႈ ႁဝ်းၵိူတ်ႇမႃးယဝ်ႉၼႆ ဢမ်ႇလႆႈႁူပ်ႉၺႃးသႃႇသၼႃႇၼႆၵေႃႈ ဢမ်ႇၸႂ်ႈ။ ႁဝ်းဢမ်ႇလႆႈဝႆႈၽြႃးၼႆၵေႃႈ ဢမ်ႇၸႂ်ႈ။ ႁဝ်းဢမ်ႇလႆႈလွတ်ႈပရိတ်ႈၼႆၵေႃႈ ဢမ်ႇၸႂ်ႈ။ ႁဝ်းဢမ်ႇလႆႈထွမ်ႇၼႆၵေႃႈ ဢမ်ႇၸႂ်ႈ။ လႆႈႁဵတ်းမႃးမူတ်းမူတ်းဢႃႈၼေႃႈ။ ၵူၺ်းၵႃႈ သမ်ႉဢမ်ႇႁူႉၼႃႇ ဢမ်ႇႁၼ်ၼႃႇ မၼ်းပိၵ်ႉၼႃႇ ပိၵ်ႉတေႃႇပေႃး ႁွင်ႉဝႃႈ ပိၵ်ႉတင်းႁူဝ်တင်းႁၢင် တင်းၶၢင်ႈ တင်းတႂ်ႈတင်းၼိူဝ် မၼ်းမူတ်းဢႃႈ ႁေႃႇဝႆႉလီၼႃႇ တိုၼ်းဢမ်ႇႁၼ်။ ပေႃးဝႃႈ ႁဝ်းဢမ်ႇမႃးႁဵၼ်းႁူႉတီႈၼႆႈၼႆ ပွင်ႇဝႃႈ တၢႆၵႂႃႇၵေႃႈ ႁဝ်းတၢႆၵႂႃႇ လုၵ်ႉတီႈဢမ်ႇႁူႉမႃးသေလႄႈၼႆ တၢႆၵႂႃႇတီႈဢမ်ႇႁူႉ။ ဢၼ်ၼႆႉ ၸဵၼ်ႇၸႃႇတူၺ်းလီလီၼႃႇ ပဵၼ်ၸိူင်ႉၼၼ်တႄႉတႄႉဢႃႈ ပဵၼ်ၸိူင်ႉၼၼ်တႄႉတႄႉ။ ပေႃးမုၼ်ထီးၼႆႉ ဝႃႈယူႇတႃႇသေႇဝႃႈ ဢတ်ႉတၵေႃႈ ယူႇၼႂ်းတူဝ်ႁဝ်းၼႆႉဢႃႈ လုၵ်ႉႁႃတၢင်ႇတီႈ လုၵ်ႉႁႃတၢင်ႇတီႈပိူၼ်ႈ။ ဢၼတ်ႉတၼႆႉၵေႃႈ ယူႇၼႂ်းတူဝ်ႁဝ်းၼႆႉ ဢမ်ႇလူဝ်ႇတေၵႂႃႇႁႃတၢင်ႇတီႈ ၵႂႃႇႁႃတၢင်ႇတီႈၼႆႉ မၼ်းႁၼ် ပေႃးၵႂႃႇႁႃတၢင်ႇတီႈ ယိင်ႈၶႅၼ်းၽိူမ်ႉ ႁဵတ်းႁႂ်ႈဢတ်ႉတမၼ်းယႂ်ႇၶိုၼ်ႈမႃးၵႃႈၼႃႇ။ ပေႃးႁႃတၢင်းၼႂ်း ႁၼ်တၢင်းၼႂ်းၼႆႉ တေႁဵတ်းႁႂ်ႈဢတ်ႉတမၼ်း တူဝ်လဵၵ်ႉလူင်းၼႆႉ။ ပေႃးမိူၼ်ၼင်ႇဝႃႈ ၼႂ်းၵႃႈ ဢတ်ႉတလႄႈ ဢၼတ်ႉတၼႆႉ တေလႆႈႁူႉၸၵ်းဢၼ်လႂ်တင်း ၸင်ႇၵွႆႈႁူႉၸၵ်းတင်းသွင်တူဝ်ၼႆဝႃႇ။ တေလႆႈႁူႉၸၵ်းဢၼတ်ႉတဢွၼ်တၢင်းၼႆဝႃႇ။ ပေႃးဝႃႈႁဝ်းဢမ်ႇႁူႉၸၵ်းဢၼတ်ႉတၼႆ ၵႃႈၶႂ်ႈလၢတ်ႈဢတ်ႉတ ဢတ်ႉတဝႃႈၼၼ်ႉ ဢမ်ႇႁူႉၸၵ်း။ ၵွပ်ႈဝႃႈယူႇၼႂ်းဢတ်ႉတသေလၢတ်ႈၵႂၢမ်းဢႃႈ ယူႇၼႂ်းဢတ်ႉတသေလၢတ်ႈၵႂၢမ်း ၵႃႈၶႂ်ႈလၢတ်ႈ ၵႃႈၶႂ်ႈထွမ်ႇ ၵႃႈၶႂ်ႈႁဵတ်းဢႃႈ မၼ်းပဵၼ်ဢတ်ႉတတိၵ်းတိၵ်းဢႃႈ။ ၵူၺ်းၵႃႈၼႆႉ ပေႃးဝႃႈႁဝ်းမႃးႁဵၼ်းႁူႉထမ်ႇမ ၵႂၢမ်းသွၼ်ၽြႃးပဵၼ်ၸဝ်ႈ တီႈဢၼ်မၼ်းလိုၵ်ႉလိုၵ်ႉမၼ်း တီႈႁွင်ႉဝႃႈပဵၼ်ဢၼတ်ႉတယဝ်ႉၼႆႉ ႁဝ်းႁူႉၸၵ်းဢၼတ်ႉတယဝ်ႉၼႆႉ ႁဝ်းသမ်ႉတေႁူႉၸၵ်းဢတ်ႉတၶိုၼ်းၼႆၵမ်းၼႆႉ။ ႁဝ်းႁူႉယဝ်ႉ ဢတ်ႉတဝႃႈၼၼ်ႉပဵၼ်ႁိုဝ်ၼႆႉ ပေႃးႁူႉၸၵ်းယဝ်ႉၼႆႉ ႁဝ်းၸင်ႇၵွႆႈႁူႉၸၵ်းဝႃႈ ဢတ်ႉတဢၼ်ဝႃႈၵေႃႈ မၼ်းၵေႃႈမီးယူႇတီႈလဵဝ်ၵၼ်ၼႃႇ ၵိူတ်ႇယူႇတီႈလဵဝ်ၵၼ် ပဵၼ်ယူႇတီႈလဵဝ်ၵၼ်ၼႆႉ။ ဢၼ်ၼႆႉပွင်ႇဝႃႈ ပေႃးမႃးႁူႉၸၵ်းဢၼတ်ႉတၼႆႉၵေႃႈ တေႁူႉၸၵ်းဢတ်ႉတၼႆႉ။ ပေႃးဝႃႈဢမ်ႇႁူႉၸၵ်းဢၼတ်ႉတၼႆႉၵေႃႈ ႁဝ်းတၢႆၵႂႃႇၼႆႉၵေႃႈ တၢႆပႅတ်ႈလၢႆလၢႆ တၢႆၵႂႃႇၸွမ်းဢဝိၸ်ႉၸႃႇၼၼ်ႉၼႃႇ တႄႇငဝ်ႈႁူဝ်ပိုင်းမၼ်းၼႃႇ ပဵၼ်ဢဝိၸ်ႉၸႃႇၼႆႉ ၵိူတ်ႇမႃး ယူႇတင်းၸူဝ်ႈတင်းၸၢတ်ႈၼႆႉၵေႃႈ ဢဝိၸ်ႉၸႃႇၼႆႉ ဢမ်ႇၸၢင်ႈႁႂ်ႈလၢတ်ႈၼႃႇ။ ပေႃးဝႃႈ ၵုသူဝ်ႇမႃးထိုၵ်း မႃးယိုၼ်ႈသူင်ႇပၼ်ႁႂ်ႈႁူႁဝ်းၼႆႉမၼ်းပွင်ႇ ႁႂ်ႈတႃႁဝ်းၼႆႉမၼ်းလႅင်းၼႆႉ မၼ်းဢမ်ႇၸၢင်ႈ ၵူၼ်းယူႇၸွမ်းၵၼ်ယူႇၵေႃႈ ဢမ်ႇၸၢင်ႈလၢတ်ႈ လၢတ်ႈၵေႃႈဢမ်ႇပွင်ႇၼႃႇ။ ပွင်ႇဝႃႈ ၵူၼ်းႁဝ်းၼႆႉၵေႃႈ မၼ်းၵေႃႈမီးၶၢဝ်းယၢမ်းၽႂ်ၶၢဝ်းယၢမ်းမၼ်းၼႃႇ။ ၸင်ႇဝႃႈ ယေႃးၵီႇႁဝ်းၶဝ်ၼႆႉ လႆႈမႃးၽိုၵ်းတိုဝ်းၵမ်တီႈၼႆႈ ပွင်ႇဝႃႈ မၼ်းထိုင်ၶၢဝ်းယၢမ်းၶွင်ႁဝ်းယဝ်ႉ။ ပေႃးဢမ်ႇထိုင်ၶၢဝ်းယၢမ်းၼႆ မၼ်းတိုၼ်း မႃးထိုင်ၵေႃႈ မၼ်းတိုၼ်းထွမ်ႇဢမ်ႇပွင်ႇဢႃႈ၊ ၵျၢင်ႉၵမ်ၵေႃႈဢမ်ႇလႆႈ၊ ဢမ်ႇၶဝ်ႈၸႂ်ဝႃႈ ဢၼတ်ႉတပဵၼ်သင် ဢတ်ႉတသင်၊ ထွမ်ႇၵေႃႈဢမ်ႇၶဝ်ႈၸႂ် ဢမ်ႇၵေႃႈပွင်ႇၸႂ်ၼႆ။ ပေႃးဝႃႈႁဝ်းမႃးသေ ႁဝ်းထွမ်ႇ ႁဝ်းပွင်ႇၸႂ်သေၵေႃႈ တိုဝ်းၵမ်ႁဵတ်းတူၺ်း ၸၢမ်းတူၺ်း ဢိူဝ်ႈ မၼ်းပဵၼ်ၸိူင်ႉၼႆၼေႃႈ။ ၵွႆးၵွႆးႁူႉ ၵွႆးၵွႆးပွင်ႇ ၵွႆးၵွႆးလႅင်းမႃးၼႆ။ ဢၼ်ႁူႉ ဢၼ်ပွင်ႇလႅင်းမႃးၼၼ်ႉ မိူၼ်ဝႃႈ သမ်ႇမႃႇတိတ်ႉထိၼႆႉ မၼ်းတေၸႅင်ႈလႅင်းၶိုၼ်ႈမႃးလွႆး မိူၼ်ၸိူင်ႉတႃဝၼ်းဢွၵ်ႇ ပၢႆလွႆမႃးလွႆးလွႆး ၸိူင်ႉၼၼ်ၼႃႇ။ ဢၼ်ၼႆႉ လမ်ႇလွင်ႈသေပိူၼ်ႈၼႆႉ ႁႂ်ႈၶဝ်ႈၸႂ်ဝႃႈ ဢၼတ်ႉတၼၼ်ႉ မၼ်းလိုၵ်ႉလမ်ႇ ၶမ်ႇၽီႇၶမ်ႇပႃႇ ႁၼ်ယၢပ်ႇ ႁူႉယၢပ်ႇတႄႉတႄႉ။ ၵွပ်ႈလႄႈ ပုတ်ႉထၸဝ်ႈဝႃႈ တေၵိူတ်ႇၵူၼ်းပုတ်ႉထၵေႃႈယၢပ်ႇ၊ တေၵိူတ်ႇပဵၼ်ၵူၼ်းပုတ်ႉထၽႃႇသႃႇ၊ ပုတ်ႉထၽႃႇသႃႇ ပေႃးဝႃႈလၢတ်ႈလိုၵ်ႉၵႂႃႇ တေလိုၵ်ႉၼႆ ပေႃးၵူၼ်းတေမႃးႁူႉၸၵ်းဢၼတ်ႉတၼႆႉ မၼ်းဢမ်ႇငၢႆႈၼႃႇ။ ႁဝ်းဝူၼ်ႉတူၺ်းတူဝ်ႁဝ်းၼႆႉၵေႃႈလႆႈဢႃႈ၊ တူဝ်ႁဝ်းၼႆႉၵေႃႈလႆႈဢႃႈ။ တႄႇမိူဝ်ႈတႄႇလဵၵ်ႉတႄႇမၢင်မႃး ဢမ်ႇၸႂ်ႈဝႃႈႁဝ်းဢမ်ႇၸႂ်ႈၵူၼ်းႁၢႆႉလူး၊ ႁဝ်းၵေႃႈပဵၼ်ၵူၼ်းလီ ႁဵတ်းတႃႇၼ ႁဵတ်းသီႇလ ႁဵတ်းၽႃႇဝၼႃႇမႃးတင်းၼမ်ဢႃႈ။ ၵူၺ်းၵႃႈ ႁဵတ်းယူႇၵေႃႈ ယူႇၸွမ်းမၼ်းယူႇၵေႃႈ ဢမ်ႇႁူႉမၼ်းၼႆ ဢမ်ႇႁူႉၼႆ။ သိုပ်ႇၼႆႉၵႂႃႇၼႆၵေႃႈ ႁဝ်းႁူႉယဝ်ႉၼႃႇ၊ ႁဝ်းမႃးႁဵၼ်းႁူႉ ႁဝ်းမႃးၽိုၵ်းႁူႉ ႁူႉၼမ်ႁူႉဢေႇလႆႈ ၵူၺ်းၵႃႈ ႁဝ်းၵေႃႈ ၶဝ်ႈႁူႁဝ်းၽွင်ႈယဝ်ႉ၊ ထွမ်ႇလႆႈယိၼ်းတင်းၼမ်ယဝ်ႉ၊ ယဝ်ႉၵေႃႈ ၽိုၵ်းတူၺ်းၽွင်ႈယဝ်ႉ၊ လႆႈၸၢမ်း တၢင်းၽႂ်တၢင်းမၼ်းယဝ်ႉၼႆ။ ဢၼ်ၼႆႉၵေႃႈ တေပဵၼ်တိုဝ်ႉတၢင်းႁဵတ်းႁႂ်ႈ ဢဝိၸ်ႉၸႃႇၼၼ်ႉ ၵွႆးၵွႆးၵွၵ်းလုတ်းဢွၵ်ႇၵႂႃႇၼႆ။ မိူၼ်ၸိူင်ႉၼင်ႇ ပုတ်ႉထၸဝ်ႈ လၢတ်ႈဝႆႉဝႃႈ မၢင်ၵေႃႉၼႆႉဝႃႈ လပ်းသိင်ႇမႃးသေၵေႃႈ လပ်းသိင်ႇၵႂႃႇၼႆ။ ႁဝ်းတူၺ်းၼႃႇ ၵူၼ်းတီႈဢမ်ႇႁူႉၸၵ်း မၢင်ၵေႃႉၼႆႉ ၵိူတ်ႇမႃးလပ်းသိင်ႇမႃး မီးဢဝိၸ်ႉၸႃႇၵုမ်း ဢမ်ႇႁူႉဢၼတ်ႉတ ဢမ်ႇႁူႉဢတ်ႉတ ဢၼတ်ႉတ ဢမ်ႇႁူႉၸၵ်း မီးယူႇၼႂ်းၶၼ်ႇထႃႇၼႆႉ ဢမ်ႇႁၼ်မႃး ဢမ်ႇႁၼ်။ တေႃႇပေႃးထဝ်ႈပေႃးတၢႆၵႂႃႇၵေႃႈ လပ်းသိင်ႇၵႂႃႇ မိင်းတရိင်းလူင်းၵႂႃႇ မိူၼ်ၵဝ်ႇၼႃႇ။ ဢၼ်ၼႆႉႁွင်ႉဝႃႈ လပ်းသိင်ႇမႃး လပ်းသိင်ႇမိူဝ်းၼႆဝႃႈ ၽြႃးပဵၼ်ၸဝ်ႈဝႃႈၼႃႇ။ မၢင်ၵေႃႉသင်ႁၢႆႉသေၼၼ်ႉ ပေႃးဝႃႈလပ်းသိင်ႇမႃးၼႃႇ လုၵ်ႉတီႈၵိူတ်ႇမႃး ပဵၼ်ၵူၼ်းတီႈဢၼ်ယူႇၼႂ်းၶိူဝ်း တီႈဢၼ်ႁဵတ်းႁၢႆႉႁဵတ်းမိူၵ်ႈ တႃႇၼ သီႇလ ဢမ်ႇႁဵတ်း၊ ၵူၺ်းၵႃႈ သမ်ႉႁဵတ်းၽိတ်းသိၼ်ၼႃႇ။ ၵိူတ်ႇမႃးၼႂ်းတမ်ႇငႃႇၼႆႉၵေႃႈ ဢမ်ႇၸၢင်ႈႁဵတ်း ႁဵတ်းၸိူင်ႉႁိုဝ်ၼႆ တေလႆႈႁႃပႃ၊ ၵိူတ်ႇမႃးၼႂ်းလႃႈၼိူဝ်ႉၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တေလႆႈၵႂႃႇယိုဝ်းသတ်း ယိုဝ်းၵႂၢင် ယိုဝ်းၽၢၼ်း ႁႃႁႅမ် ဢဝ်ၸႂ်သၢႆၸႂ်ပိူၼ်ႈမႃးၶၢႆၵိၼ် ပဵၼ်ၸိူင်ႉၼၼ်ၼႃႇ ႁဵတ်းၽိတ်း။ တီႈဢၼ်ႁဵတ်းၽိတ်းဢႃႉ ဢဝ်သၢႆၸႂ်ပိူၼ်ႈ ဢဝ်ၶူဝ်းၶွင်ပိူၼ်ႈ တင်းမူတ်းတင်းပိတ်းၼႆႉ ႁဝ်းဝႃႈႁဵတ်းၽိတ်း။ တူၺ်းၸိူဝ်းလိူင်ႈၼႆႉ ဢတ်ႉတၼႃႇ ပဵၼ်ၵေႃႉဢွၼ်ႁူဝ်ၼမ်းၼႃႈ၊ ဢတ်ႉတပဵၼ်ၵေႃႉဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းတုၸရိူၵ်ႈၼႆႉ ႁဵတ်းၼၼ်ယူႇၼႃႇ။ ၵိူတ်ႇမႃးၵေႃႈ ယူႇၼႂ်းႁိူၼ်း ၼႂ်းၶိူဝ်းႁိူၼ်း တီႈဢၼ်ၽၢၼ်ၵိၼ်းၼႆႉ ႁဝ်းဝႃႈ လပ်းသိင်ႇမႃးၼႆႉ သမ်ႉမႃးႁဵတ်းၵၢၼ်သင် ႁဵတ်းၵၢၼ်ဢမ်ႇလီၼႆႉ ၵႂႃႇတီႈလႂ်ၶိုၼ်းၼႃႇ ၵႂႃႇတီႈလပ်းသိင်ႇၶိုၼ်းၵူၺ်းၼႆႉ။ ဢၼ်ၼႆႉ ယွၼ်ႉဝႃႈ ဢဝိၸ်ႉၸႃႇမၼ်းၼမ်ပူၼ်ႉၼႃႇ မၼ်းၸၢင်ႈႁဵတ်းၸိူင်ႉႁိုဝ် ၵႃႈလႂ်ပဵၼ်ၸိူင်ႉၼၼ်ၼႃႇ ဢဝိၸ်ႉၸႃႇမၼ်းၵေႃႈၼႃပူၼ်ႉ မၼ်းၵေႃႈ ႁဵတ်းႁႂ်ႈႁဝ်းဢမ်ႇႁူႉလိုၵ်ႉ တီႈလိုၵ်ႉတီႈတိုၼ်းၼႆႉ ဢၼ်ဝႃႈ ၽြႃးပဵၼ်ၸဝ်ႈဝႃႈ ၵူၼ်းၵေႃႉၼႆႉၼႆႉ လပ်းသိင်ႇမႃး လပ်းသိင်ႇမိူဝ်း ၼႆဝႃႈ။ ၵူၼ်းထႅင်ႈၵေႃႉၼိုင်ႈ ႁဝ်းဝႃႈသင်ၼႆ လပ်းသိင်ႇမႃး ၵူၺ်းၵႃႈ လႅင်းမိူဝ်း ၼႆဝႃႈ လႅင်းမိူဝ်း။ မိူၼ်ၵၼ်ၼႃႇ ၵူၼ်းၵေႃႉၼိုင်ႈၼႃႇ ၵိူတ်ႇမႃးယဝ်ႉၼႆၵေႃႈ ၵိူတ်ႇမႃးၼႂ်းၶိူဝ်းႁိူၼ်း တီႈဢၼ်တုၵ်ႉတုၵ်ႉၼႅတ်ႈၼႅတ်ႈ ဢမ်ႇမီးၵိၼ် ယွၼ်ႉဝႃႈ လွင်ႈဢမ်ႇလီတီႈႁဵတ်းမႃး ၵူၺ်းၵႃႈ သမ်ႉမႃးၺႃးၵူၼ်းလီၼႃႇ ၺႃးပေႃႈၺႃးမႄႈလီ တုၵ်ႉၶတုၵ်ႉၼႅတ်ႈ ၽၢၼ်ၵိၼ်းၼႆၵေႃႈ ပဵၼ်ၵူၼ်းလီဢႃႉ ၺႃးသြႃႇ ၺႃးၶူးလီၼႆႉ ယဝ်ႉၵေႃႈ ႁဵတ်းလီၼႆႉ ႁဵတ်းတႃႇၼ ႁဵတ်းသီႇလ ႁဵတ်းၽႃႇဝၼႃႇ ၵေႃႈဝႃႈ ပေႃးတၢႆၵႂႃႇၼႆႉၵေႃႈ လႅင်းမိူဝ်းၼႆႉ ၵေႃႈမိူဝ်းတီႈလီဢႃႉ မိူဝ်းတီႈလီတီႈလႂ်ၼႆႉ မိူဝ်းတီႈလီတီႈ သုၵတိၼႆႉ သုၵတိၼႆႉ မီးတီႈလႂ်ၼႆႉ မီးမိူင်းၵူၼ်း မိူင်းၽီၼႆႉ မိူင်းသၢင်ၼႆႉ ဝႃႈသုၵတိ။ ပေႃးဝႃႈပဵၼ်တုၵ်ႉၵတိ ႁႂ်ႈမီးတီႈလႂ် မီးဢပႃႇယသီႇၽူႇမိ မီးငရၢႆး တိသၢၼ်ႇ ပိတႃႇ ဢသူႇရၵႄႇၼႆႉ ဢၼ်ၼၼ်ႉ ႁွင်ႉဝႃႈတုၵ်ႉၵတိ။ ႁဵတ်းသင်ဝႃႈ ႁွင်ႉဝႃႈတုၵ်ႉၵတိဢႃႉ ၼႆႉ မၼ်းၸိူင်ႉမႃၼႆႉ ၶၢဝ်းၵတ်းၼႆႉၵေႃႈ မၼ်းတိုၼ်းတေလႆႈၸၢမ်ႇပူၺ် တေလႆႈၶၢမ်ႇလွင်ႈတုၵ်ႉၶၶွင်တူဝ်ၵဝ်ႇဢႃႉ ၶၢမ်ႇၽွၼ်းႁၢႆႉ တီႈဢၼ်တူဝ်ၵဝ်ႇႁဵတ်းမႃး တီႈဢမ်ႇလီၼႃႇ မၼ်းမီးဢၵျွင်းတြႃး တီႈဢမ်ႇလီမႃးၼႃႇ။ ၶၢဝ်းၵတ်းၼႆႉၵေႃႈ လႆႈၵတ်းယူႇ၊ ၶၢဝ်းမႆႈၼႆႉၵေႃႈ လႆႈမႆႈယူႇၼႆႉ တိုၼ်းႁွင်ႉဝႃႈ တႃႇတေႁႂ်ႈမၼ်းၵႄႈလိတ်ႈလႆႈၼၼ်ႉၼႃႇ ဢမ်ႇပဵၼ်ဢမ်ႇမေႃၼႆႉ ၵေႃႈဝႃႈမၼ်းတေလႆႈၶၢမ်ႇၸိူင်ႉၼၼ်ၼႆႉ ဢၼ်ၼၼ်ႉဝႃႈ ဢပႃႇယသီႇၽူႇမိၼႆႉ တူဝ်ယၢင်ႇမၼ်းၼေႃႈ။ သမ်ႉၵူၼ်းထႅင်ႈၵေႃႉၼိုင်ႈၵေႃႈဝႃႈ လႅင်းမႃး လႄႈၵေႃႈ လပ်းသိင်ႇမိူဝ်းၼႆဝႃႈၼႃႇ၊ လႅင်းမႃး လပ်းသိင်ႇမိူဝ်းၼႆ။ ၵူၼ်းၵေႃႉၼိုင်ႈ ၵိူတ်ႇၶိုၼ်ႈမႃးယဝ်ႉၼႆႉ မႃးၼႂ်းၶိူဝ်းႁိူၼ်း ၼႃႈႁိူၼ်း တီႈဢၼ်ဝႃႈမီးလီပဵၼ် ဢမ်ႇလႆႈတုၵ်ႉၶ ဢမ်ႇလႆႈယၢပ်ႇၽၢၼ်ၸႂ်သင် လွင်ႈႁႃၵိၼ်လဵင်ႉတွင်ႉဢႃႉ။ ၵူၺ်းၵႃႈ သမ်ႉၵႂႃႇၺႃးၵူၼ်းဢမ်ႇလီၼႆႉ ၺႃးတႆးၵေႃႉဢမ်ႇလီ ၺႃးတူင်ႇဝူင်းၵူၼ်းတီႈဢမ်ႇလီၼႆႉ ၵႂႃႇႁဵတ်းၵေႃႉၸိူဝ်းဢမ်ႇလီၼႆႉ တီႈၽြႃးပဵၼ်ၸဝ်ႈဝႃႈ သေဝၼႃႇၸ ပႃႇလၼင်ႇၼႆႉ ၵႂႃႇႁဵတ်းၵေႃႉလဵၼ်ႈၵေႃႉၵူၼ်းဢမ်ႇလီဢႃႉ။ ပေႃးႁဵတ်းၵေႃႉလဵၼ်ႈၵေႃႉၵူၼ်းဢမ်ႇလီၸိူင်ႉၼၼ်ၼႆႉ သမ်ႉပႃးၵႂႃႇတၢင်းဢမ်ႇလီၼႆႉ ပႃးၵႂႃႇတၢင်းဢမ်ႇလီ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မီးသထေးၼႆႉ သထေးၼႆႉ မီးၼမ်တႄႉတႄႉ ငိုၼ်းၼႆႉ မိူဝ်ႈပေႃႈၶဝ်တၢႆတႄႉ မိူဝ်ႈပေႃႈၶဝ်တိုၵ်ႉမီးၼႆႉ ၼၼ်ႉတႄႉ ယူႇလီၶျၢမ်းသႃႇၵူႈမဵဝ်း ဢမ်ႇလႆႈႁဵတ်းသင်ဢႃႉ။ ၽိူဝ်ႇဝႃႈ ပေႃႈၶဝ်ၼႆႉ သထေးလူင်ၼႆႉ တၢႆၵႂႃႇၼႆႉ လုၵ်ႈႁဝ်းမႃးၶၢမ်ႇ မႃးၸၢမ်ႇပူၺ်ၶိုၼ်း လေႃးၵီႇယသမ်ႇပတ်ႉတိၶွင်မၼ်းၼႆႉ ၵေႃႈလႆႈပႆၵႂႃႇႁဵတ်းၵၢၼ်ၼႆႉၼႃႇ လႆႈၽၢၼ်ႇၵူၼ်းဢမ်ႇလီဢႃႉ ၵူၼ်းၶီႈလဝ်ႈတင်းလၢႆ ၸူဝ်းၵူႈဝၼ်းဢႃႉၼႃႇ။ မႃးႁဝ်းၵိၼ်လဝ်ႈၵၼ် မႃးႁဝ်းတေလဵင်ႉဢီႈသင်သင် ၵူႈဝၼ်း ၵူႈဝၼ်း ၵူႈဝၼ်းၼႃႇ။ ပေႃးႁဝ်းဝႃႈ ၸႂ်ၵူၼ်းႁဝ်းၼႆႉ ယူႇၸွမ်းသင် မၼ်းၵေႃႈတေဢူၼ်ႈၼွမ်ႉလူင်းၼႆၼႃႇ တေၸူးၵႂႃႇတၢင်းၼၼ်ႉ ၸူးပဵၼ်လၢႆလၢႆပီဢႃႉ။ တေႃႇပေႃးဝႃႈ ၸိမ်းတူၺ်းဢိတ်းၵႃႈ ၼႆဝႃႈၼႃႇ။ ၸိမ်းဢႃႉ ၸိမ်းဢိတ်း မိူဝ်ႈၼႆႉဢိတ်း သွင်သၢမ်ဝၼ်း မႃးထႅင်ႈဢိတ်း ႁဵတ်းၵႂႃႇႁဵတ်းမႃး ဢဝ်ၸပ်းၸွႆးသုရႃႇပႅတ်ႈၼၼ်ႉ။ သုရႃႇၵေႃႈၼႆႉ မူႇၸႃႇပိူၼ်ႈလဵင်ႉ ပေႃးမဝ်းၼႆ လဵင်ႉပိူၼ်ႈၼၼ်ႉၼႃႇ လဵင်ႉဢႃႈ မီးၵႃႈႁိုဝ်ၵေႃႈ လဵင်ႉတေႃႇတေႃႇ ႁၼ်တေႃႇ ပေႃးဝႃႈ ပေႃးမူတ်းဢႃႈၼႃႇ ပေႃးမူတ်း သေၵေႃႈ ယဵၼ်းၵႂႃႇပဵၼ် ၵူၼ်းယွၼ်းပႅတ်ႈဢႃႈၼႃႇ သထေးမိူဝ်ႈပၢၼ်ၽြႃးပဵၼ်ၸဝ်ႈ ၸိူင်ႉၼၼ်ၵေႃႈမီးၼႃႇ။ ပဵၼ်ၵူၼ်းယွၼ်းပႅတ်ႈ ယဝ်ႉၵေႃႈ ၼွၼ်းယူႇၸွမ်းၶၢင်ႈတၢင်း ၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈဝႃႈ သထေးၵေႃႉၼႆႉ သင်ဝႃႈမၼ်းလႆႈႁပ်ႉၵူၼ်းလီၼႆ တေလႆႈပဵၼ်ဢရိယႃႇဝႃႈၼႃႇ မူဝ်ႇၸၢင်ႈၼႃႇ။ ၵူၺ်းၵႃႈ ဢမ်ႇပဵၼ်လႆႈၼႆ ၵွပ်ႈဝႃႈ မၼ်းၵႂႃႇၺႃးၵူၼ်းဢမ်ႇလီသေၵေႃႈ လႆႈတူၵ်းၵႂႃႇပဵၼ်ၵူၼ်းယွၼ်း။ ပေႃးဝႃႈ လႅင်းမႃးၼႆ ပေႃးႁဵတ်းဢမ်ႇလီၸိူင်ႉၼၼ်ၼႆ တေၵႂႃႇတၢင်းလႂ် လပ်းသိင်ႇ မိူဝ်းလပ်းသိင်ႇ မိူဝ်းလပ်းသိင်ႇ မိူၼ်ၸိူင်ႉၼင်ႇ ဢင်ႇၵုလိမႃႇလၼႆႉ ဢင်ႇၵုလိမႃႇလၼႆႉ ၵွၼ်ႇၺႃးၽြႃးပဵၼ်ၸဝ်ႈၼႆႉဝႃႈ လပ်းသိင်ႇမႃးၼႆႉ တၢႆၵႂႃႇငရၢႆးမဵဝ်းလဵဝ်ဢႃႈ ဢမ်ႇၸၢင်ႈၵႂႃႇတီႈလႂ်ဢႃႈ။ ၵေႃႈမႃးၺႃး ဢူၺ်းၵေႃႉၼႆႉၵေႃႈလႆႈၼႃႇ မႃးၺႃးသြႃႇလီၼႆႉ ၽြႃးပဵၼ်ၸဝ်ႈလၢတ်ႈၶေႃႈသွင်ၶေႃႈ ၵူၺ်းပွင်ႇလႅင်းၼႆႉ ၵေႃႈမိူဝ်းတီႈလႅင်းၼႆႉၼႃႇ ပဵၼ်ဢရႁၼ်ႇတႃႇၼႃႇ ၶဝ်ႈထိုင်ၼိပ်ႉပၢၼ်ႇၼႆႉ ဢမ်ႇတၢပ်ႈလႆႈ ႁႅမ်ၵူၼ်းမႃးပဵၼ်ႁဵင်ႁဵင်ၵေႃႉၵေႃႈ ဢမ်ႇတၢပ်ႈလူဝ်ႇလႆႈၵႂႃႇသၢႆၼႆႉဢႃႈ။ ၵေႃႈဝႃႈဝၢင်းဢတ်ႉတ ပေႃးဢတ်ႉတၼႆႉ ဢတ်ႉတၼၼ်ႉပဵၼ်ၵေႃႉတႄႇသၢင်ႈၶၼ်ႇထႃႇႁႃႈပိူင်လူး။ ပေႃးဝႃႈဢတ်ႉတဢမ်ႇမီးၼႆ ဢမ်ႇမီးၽႂ်တႄႇသၢင်ႈၶၼ်ႇထႃႇႁႃႈပိူင်ၼႆႉပၼ်ႁဝ်း မၼ်းၵေႃႈဢမ်ႇၸၢင်ႈၵႂႃႇႁပ်ႉတုၵ်ႉၶတီႈလႂ်ထႅင်ႈယဝ်ႉၼႆ ၶဝ်ႈႁွတ်ႈထိုင်ၼိပ်ႉပၢၼ်ႇၼႆ။ ဢၼ်ၼၼ်ႉႁွင်ႉဝႃႈလပ်းသိင်ႇမႃး လႅင်းမိူဝ်းၼႆႉ။ ၵူၺ်းၵႃႈသထေးတေဝႃႈမၼ်းၼႆႉဝႃႈ လႅင်းမႃးသမ်ႉလပ်းသိင်ႇမိူဝ်းၼႆၼၼ်ႉၼႃႇ။ ဢၼ်ၼႆႉ ႁၢမ်းၵူၼ်းထႅင်ႈၵေႃႉၼႆႉ ၵူၼ်းၵေႃႉထီႉသီႇၼႆႉ လႅင်းမႃး လႅင်းမိူဝ်းၼႆႉ လႅင်းမႃး လႅင်းမိူဝ်းၼႆႉ လႅင်းမႃးၼႆႉ ၸိူင်ႉၼႆဝႃႈ ၵိူတ်ႇမႃးပဵၼ်ၵူၼ်းလီဢႃႈ ႁူၵေႃႈလီ တႃၵေႃႈလီ ၵိူတ်ႇမႃးၼၼ်ႉၼႃႇ ႁိူၼ်း ပေႃႈမႄႈၵေႃႈႁၵ်ႉႁူမ် မီးဢုၵ်ႉၸႃႇပိတ်ႉၸေးပၼ် ၶႂ်ႈႁဵတ်းသင်ၵေႃႈ ငၢႆႈငၢႆႈလူမ်လူမ် ဢမ်ႇလႆႈတုၵ်ႉ ဢမ်ႇလႆႈလိူတ်ႇ ႁွၼ်ႉမႆႈသင်ၼႆႉ။ ယဝ်ႉၵေႃႈ ပေႃႈမႄႈၵေႃႈ ပဵၼ်ၵူၼ်းသမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ ပွင်ႇဝႃႈ ဢွၼ်ႁဵတ်းသၢင်ႈဢၼ်ႁဵတ်ႇ ဢၵျွင်းတြႃး တီႈဢၼ်လီတင်းမူတ်းဢႃႈ။ တီႈဢမ်ႇလီၼၼ်ႉ သွၼ်သွၼ်သင်ႇသင်ႇယဝ်ႉ ဢွၼ်ႁႂ်ႈငိူင်ႉဝႄႈ ယႃႇႁဵတ်း။ ယွၼ်ႉဝႃႈ ပေႃးဝႃႈ ၵူၼ်းႁဝ်းၼႆႉၼႆႉ မၼ်းမီးတီႈၵမ်ႇမၵၢၼ်ႁဵတ်း လွင်ႈႁဵတ်းတင်းသၢင်ႈၼႆႉ။ ပေႃးဝႃႈႁဵတ်းလီၼႆႉ မၼ်းၵေႃႈလီ၊ ပေႃးဝႃႈႁဵတ်းႁၢႆႉ မၼ်းၵေႃႈလႆႈႁၢႆႉဢႃႈ။ သွၼ်လုၵ်ႈသွၼ်လၢၼ် သွၼ်ၺႃး လႆႈႁပ်ႉၶေႃႈသင်ႇၵႂၢမ်းသွၼ် တီႈပေႃႈမႄႈၸိူင်ႉၼၼ်ၼႆႉ ၵေႃႈၶဝ်ႈၸႂ်ၼႃႇ၊ ၶဝ်ႈၸႂ်ႁႂ်ႈႁဵတ်းၼင်ႇတီႈပေႃႈမႄႈသွၼ်လႆႈၼႆႉ။ ႁၢမ်းၵႂႃႇၺႃး ဢူၺ်းၵေႃႉဢူၺ်းသႄႈ သြႃႇသမႃးၼႆႉ တီႈလီထႅင်ႈ ဢၼ်မီးတီႈတူဝ်ၵဝ်ႇၵွၼ်ႇ။ မၢင်ၵေႃႉၼႆႉဝႃႈ မႃးမိူဝ်ႈၵႆႈဝႃႈ လႅင်းမႃးၵေႃႈ လပ်းသိင်ႇမိူဝ်းၵေႃႈ မၼ်းၵေႃႈမီးတီႈတူဝ်ၵဝ်ႇၵွၼ်ႇ။ ၵူၺ်းၵႃႈ ၵူၼ်းၵေႃႉၼႆႉဝႃႈ လႅင်းမႃးလႅင်းမိူဝ်းၼႆႉဝႃႈ တူဝ်ၸဝ်ႈၵဝ်ႇၵေႃႈ ၵႅၼ်ႇၶႅင်ဢႃႈ၊ ၸႂ်ဢမ်ႇဢေႃႈဢႄႇ ၸႂ်ဢမ်ႇယွၼ်ႇယၢၼ်းလူင်းၵႂႃႇတၢင်းတီႈဢမ်ႇလီဢႃႈ။ ၵွပ်ႈၼၼ်လႄႈ ႁဵတ်းတႃႇၼ ႁဵတ်းသီႇလ ႁဵတ်းၽႃႇဝၼႃႇၼႆႉ သမ်ႉလႆႈမႃးႁဵတ်းၵၢၼ်ဝိပသ်သၼႃႇထႅင်ႈၼႆႉ ပဵၼ်ၵၢၼ်သုင်သုတ်းဢၼ်ၼၼ်ႉၼႃႇ သုင်သုတ်း။ ပေႃးၼႂ်းလေႃးၵီႇၵေႃႈ လႆႈႁဵတ်းတႃႇၼ သီႇလ ၽႃႇဝၼႃႇၵေႃႈ လႆႈၸၢမ်ႇပွႆႇဢၼ်သုၵတိၼႆႉ တီႈတႅမ်ႇသုတ်းၵေႃႈ ပဵၼ်ၵူၼ်း ပဵၼ်ၽီ ပဵၼ်သၢင်ၼႆႉ။ ၵူၺ်းၵႃႈ ၼႂ်းၵႃႈၵူၼ်း ၽီ သၢင်ၼႆႉ ၵိူတ်ႇပဵၼ်ၽီ တေႇဝတႃႇၼႆႉ ငၢႆႈသေပိူၼ်ႈသုတ်းၼႃႇ၊ ၵိူတ်ႇပဵၼ်ၵူၼ်းၼႆႉ ယၢပ်ႇသေပိူၼ်ႈသုတ်း ယၢပ်ႇသေပိူၼ်ႈသုတ်း။ ႁဵတ်းသင်လႆႈယၢပ်ႇၼႆ မၼ်းတေလႆႈ မိူဝ်ႈႁဝ်းတေတၢႆၼၼ်ႉၼႃႇ ၵွပ်ႈဝႃႈ တီႈလၢတ်ႈမႃးလၢႆလၢႆဝၼ်းၼႃႇ ၸႂ်ၶွင်ႁဝ်းၼႆႉ ဝိၺၢၼ်ႇ ဢၼ်ဝႃႈၼၼ်ႉၼႃႇ ၶွင်ပုတ်ႉထသႃႇသၼႃႇသွၼ် တီႈၽြႃးပဵၼ်ၸဝ်ႈသွၼ်ၼႆႉ ဝိၺၢၼ်ႇတီႈဢၼ်ႁဝ်းၶဝ်ႈၸႂ်ဢၼ်ၼၼ်ႉ သႃႇသၼႃႇတၢင်ႇၸိူဝ်ႉသွၼ်ၼၼ်ႉ မၼ်းတေဢမ်ႇမိူၼ်ၵၼ်ၼႃႇ။ ဝိၺၢၼ်ႇ ဢဝ်ၸႂ်ႁူႉဢၼ်ၼၼ်ႉၼႃႇ ႁွင်ႉဝႃႈ ဢၼ်တီႈဢၼ်ၸႂ်လိုၼ်းသုတ်း ႁွင်ႉဝႃႈ ၸုတိၸိတ်ႉ ၼႆဝႃႈၼႃႇ။ ၸႂ်တီႈဢၼ်လိုၼ်းသုတ်း ၼႂ်းၶၼ်ႇထႃႇ ၼႂ်းၵႃႇယတူၼ်တူဝ် ၼႂ်းၵၼ်ႇထႃႇယၶႃႈ တူၼ်တူဝ်ႁဝ်း ၸၢတ်ႈၼႆႉဢႃႈ ႁွင်ႉဝႃႈ ဢၼ်လိုၼ်းသုတ်းမႃး ပေႃးဝႃႈ 1 ထိုင် 100 ၼၼ်ႉၵေႃႈ လဵၵ်ႈထီႉ 100 ၼၼ်ႉၼႃႇ ၸုတိၸိတ်ႉ ၼႆဝႃႈ။ ပေႃးဝႃႈ ၸုတိၸိတ်ႉၼႆႉ မၼ်းလပ်းမွတ်ႇ မၼ်းၵေႃႈၸၢင်ႈလပ်းမွတ်ႇတူဝ် ဢီႈသင်ၵေႃႈလပ်းမွတ်ႇမူတ်းဢႃႈ ပဵၼ်ဢၼိၸ်ႉၸမၼ်းမူတ်းဢႃႈ။ ဢၼ်တီႈပဵၼ်တူဝ်ပဵၼ်တူၼ်းတႄႉတႄႉ ဢမ်ႇမီးဢႃႈ။ ပေႃးဝႃႈလပ်းမွတ်ႇၼႆႉ ၸုတိၸိတ်ႉၵိူတ်ႇၼႆႉ ပတိသူၼ်ႇထိၸိတ်ႉၼႆႉ မၼ်းသိုပ်ႇၵႂႃႇ မၼ်းသိုပ်ႇၵႂႃႇ မိူၼ်ၸိူင်ႉႁဝ်းၸႂ်ႉတဵၼ်းၼႃႇ တဵၼ်းဢၼ်ၼိုင်ႈတေဝွတ်ႇယဝ်ႉၼႆႉ ႁဝ်းၵေႃႈမႃးၸပ်းထႅင်ႈတဵၼ်းၼိုင်ႈ ၾႆးဢၼ်လဵဝ်ၵၼ် ၵူၺ်းၵႃႈဢမ်ႇၸႂ်ႈဢၼ်လဵဝ်ၵၼ်ၼႆႉ မၼ်းသိုပ်ႇၵၼ်ၵႂႃႇၸိူင်ႉၼၼ်ၼႃႇ။ ပေႃးဝႃႈ ၵေႃႈၼၼ်ႉလႄႈ ၸုတိၸိတ်ႈၼၼ်ႉၼႃႇ ပေႃးဝႃႈမၼ်းတေတၢႆၸိူင်ႉၼႆ ၵူၼ်းၼႆႉ မၼ်းတေၶၢၼ်ၸႂ်ၼႃႇၼႃႇ။ ဢႃႇသၼ်ႇၼၵမ်ႇ မၼ်းဝႃႈၼႃႇ ဢႃႇသၼ်ႇၼၵမ်ႇ ပွင်ႇဝႃႈ လွင်ႈႁဵတ်းတၢင်းသၢင်ႈ တီႈဢၼ်ႁဵတ်းမႃး တေႃႇတင်းတူဝ်တင်းၸၢတ်ႈၼၼ်ႉၼႃႇ မၼ်းတေမႃးပၼ်ႇၼႂ်းဢွၵ်းဢေႃႁဝ်းၼႆႉၼႃႇ။ ပွင်ႇဝႃႈ မၼ်းတေမႃးမုၼ်ယူႇၼႂ်းၸႂ်ႁဝ်းၼႆႉ လႅၼ်ႈမိူၼ်ပေႃးၼႃႇလီႇ ပၵတိၼႆႉၵေႃႈ တေလႅၼ်ႈၵႂႃႇၵမ်း မိၼိတ်ႉၼႃႇ ၵႅၵ်ႉ ၵႅၵ်ႉ ၵႅၵ်ႉၼႆတႄႉ။ ၵူၺ်းၵႃႈ ပေႃးဝႃႈတေတၢႆၼႆႉ မိူၼ်ၸိူင်ႉၼႃႇလီႇ တီႈမၼ်းပၼ်ႇၼႃႇ ဢမ်ႇႁူႉ မၼ်းၽႂ်းၵႃႈႁိုဝ် ပၼ်ႇပရူး ပရူး ပရူးၼႆႉ ၸႂ်ၵေႃႈ လႅၼ်ႈၵႂႃႇတၢင်း လႄႇၵႂႃႇတၢင်း မၼ်းမိုတ်ႈဢၼ်လႂ် မၼ်းယၢမ်ႈႁဵတ်းဢၼ်လႂ်သေပိူၼ်ႈၼႆ မၼ်း ဢၼ်လႂ်မၼ်းႁႅင်းယႂ်ႇသေပိူၼ်ႈၼႆ မၼ်းတေၶုၵ်းၸႂ်လႆႈဢၼ်ၼၼ်ႉၼႃႇ။ ၸႂ်မၼ်းတိတ်းဢၼ်လႂ်သေပိူၼ်ႈၼႆ မၼ်းတေတိတ်း မၼ်းတေၶုၵ်းၸႂ်လႆႈၼၼ်ႉၼႃႇ။ ပေႃးၶုၵ်းၸႂ်လႆႈၼၼ်ႉၼႃႇ ၼၼ်ႉ ၸုတိၸိတ်ႈၵေႃႈ လပ်းမွတ်ႇပုပ်ႉၼႆ ပတိသွၼ်ႇထိၸိတ်ႈၼႆႉၵေႃႈ သမ်ႉမႃးသိုပ်ႇဢဝ် ပွင်ႇဝႃႈ ၾႆးမၼ်းမႆႈၼႆၵေႃႈ မၼ်းၵေႃႈမႆႈၵႂႃႇ ပဵၼ်ပတိသွၼ်ႇထိၸိတ်ႈၼႆႉ ပတိသွၼ်ႇထိၸိတ်ႈ ၵိူတ်ႇယဝ်ႉၼႆၵေႃႈ ၸိတ်ႈဢတ်ႉတတင်းလၢႆၵေႃႈ ႁူမ်ႈၵၼ်ပဵၼ်သၢႆယႂ်းၵၼ်ၵႂႃႇတႄႇ တီႈၼၼ်ႈထႅင်ႈၼႆႉ သိုပ်ႇယၢဝ်းသၢဝ်ယၢဝ်းယိုတ်ႈၵႂႃႇထႅင်ႈ။ တွၼ်ႈတႃႇတေတၢႆပဵၼ်ၵူၼ်းၼႆႉ မၼ်းတေလႆႈႁၼ်ၼႃႇ တေလႆႈႁၼ်ဝႃႈ မၼ်းပဵၼ်ၸႂ်တီႈႁၼ် ပေႃးဝႃႈၸႂ် ဢႃႇသၼ်ႇၼၵမ်ႇၼႆႉ မၼ်းမုၼ်ယဝ်ႉၼႆႉ တွၼ်ႈတႃႇတေၵႂႃႇႁၼ်ဝႃႈ ဢူဝ်း ၽႂ်လႂ်တိုၵ်ႉတႄႇသၼ်ႇထေႇယူႇၼႆ ႁၼ်ၼႂ်းတွင်ႉ ႁၼ်လိူတ်ႈၼႆႉ ႁၼ်ၵွၼ်ႈလိူတ်ႈၼႂ်းတွင်ႉၼႆႉ ၵွၼ်ႇတႃႇၸႂ်တေႁၼ်ၸိူင်ႉၼၼ် ၸႂ်ၸၵ်းၵတ်းၵတ်းယဵၼ်ယဵၼ် ၸႂ်ႁၼ်ၸိူင်ႉၼၼ်ၼႃႇ မၼ်းယၢပ်ႇၼႃႇၼႃႇ မၼ်းယၢပ်ႇၼႃႇ။ ပေႃးဝႃႈ ယႃႇဝႃႈ မိူဝ်ႈႁဝ်းတေတၢႆဢႃႈ ႁဝ်းၵႂႃႇ ႁဝ်းၵႂႃႇယဵပ်ႇသႂ်ႇၼၢမ်ယုမ်ႇဢူင်ၼႆ ႁဝ်းတေဝႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ်သေၵေႃႈ ဝူၼ်ႉဢၼ်ၼၼ်ႉ မၼ်းလႆႈ မၼ်းတိုၼ်းဝႃႈ တုၵ်ႉၶၶၢၼ်ၸႂ်ၼႆႉ။ မိူၼ်ၸိူင်ႉၼင်ႇ ႁဝ်းၼင်ႈယူႇၼႆႉ ၸဵပ်းၶိုၼ်ႈမႃးၼႆႉ ၸႂ်ႁဝ်းဝူၼ်ႉလီလီ လွင်ႈၽြႃး တြႃး သင်ႇၶႃႇ လွင်ႈဢဝ်ႁဵတ်းတႃႇၼ သီႇလ မုၼ် မၼ်းႁဵတ်းဢမ်ႇလႆႈဢႃႈ မၼ်းယၢပ်ႇၼႃႇ။ မၼ်းယၢပ်ႇၼႃႇ မိူဝ်ႈႁဝ်းၼင်ႈၼႆႉၵေႃႈ မၼ်းၸဵပ်းၼႃႇလူး။ ၸဵပ်းဝႃႈၼႆ ႁႂ်ႈၸႂ်ႁဝ်းၼၼ်ႉၼႃႇ ဢဝ်ၶုၵ်းၸႂ်လႆႈ တီႈႁဝ်းႁဵတ်းလီတင်းမူတ်းတင်းသဵင်ႈ တီႈမႃးၼႃႇ မၼ်းၶုၵ်းၸႂ်လႆႈသင်ဢႃႈ။ ပေႃးဝႃႈႁဝ်းမႃးတူၺ်းၸိူင်ႉၼၼ်ၼႆ တေဝႃႈၵိူတ်ႇပဵၼ်ၵူၼ်းၼႆႉ မၼ်းယၢပ်ႇ ဢၼ်ဝႃႈၼၼ်ႉၼႃႇ မၼ်းယၢပ်ႇတႄႉယဝ်ႉၼႃႇ။ တေပၵ်းၸႂ်ႁဝ်းၵႂႃႇတီႈႁၼ်ၼႆၼႃႇ မၼ်းတႃႇလီမီးၼႆ။ ၵေႃႈၼၼ်ႉလႄႈ ပေႃးဝႃႈႁဝ်းၵျၢင်ႉၵမ် တိုဝ်းၵမ် ဝိပသ်သၼႃႇၼႆႉ ပွင်ႇဝႃႈ ၸႂ်သင်ပေႃႇမႃးၵေႃႈယဝ်ႉၼႆ ႁဝ်းပႆႇပၢၵ်ႈပႅတ်ႈ ပေႇပႅတ်ႈၼႆ ႁႂ်ႈမၼ်းလူင်ႉလႅင်းၼႃႇၼႃႇ ႁႂ်ႈမၼ်းလူင်ႉလႅင်း။ ပွင်ႇဝႃႈ ပေႃးႁဝ်းမႃးႁဵတ်းတႃႇၼ သီႇလ ၽႃႇဝၼႃႇ ဝိပသ်သၼႃႇ ၸိူင်ႉၼႆဝႃႈ ႁဝ်းၵေႃႈတေလႅင်းမိူဝ်းၼႆႉ လႅင်းမိူဝ်း တီႈဢေႇသုတ်းၵေႃႈ ပဵၼ်ၼႂ်းသုၵတိ သုၵတိၽုမ်ႇမိ ၼႂ်းမိူင်းၵူၼ်း မိူင်းၽီ မိူင်းသၢင်ၼႆႉ မိူင်းသၢင်။ ဝႃႈၵိူတ်ႇပဵၼ်ၽီၼႆႉ မၼ်းတေငၢႆႈၼႃႇ။ ဢဝ်မုၼ်ထီႉဝႃႈ ပေႃးၵျၢင်ႉၵမ်ပတိပတ်ႉၼႆႉ ဢဝ်ႁတ်းႁတ်းၼႆဝႃႈ ပေႃးဢတ်ႉတတၢႆ ပဵၼ်ဢရိယႃႇ၊ ပေႃးၵူၼ်းတၢႆ ပဵၼ်ၽီၼႆၼႃႇ။ ပေႃးပဵၼ်ၽီၼႆႉ ပဵၼ်ငၢႆႈလူး။ ၵေႃႈပဵၼ်ၽီၼႆႉ လူဝ်ႇလႆႈမီးပေႃႈမီးမႄႈ၊ ပေႃးၵိူတ်ႇၼႆၵေႃႈ ပဵၼ်ယႂ်ႇမႃးၵမ်းလဵဝ် ဢသၢၵ်ႈ 15 16 ၵမ်းလဵဝ်။ တေႃႇၸိူဝ်းၼၼ်ႉၼႃႇ မီးထဝ်ႈ။ ၼႂ်းမိူင်းၽီၼႆႉ ၼႂ်းမိူင်းသၢင်ၼႆႉ မီးထဝ်ႈ မီးၵႄႇ မီးထဝ်ႈ မီးၸဵပ်း မီးႁူင်းယႃၼႆႉၼႃႇ၊ မီးသင် မီးၵိူတ်ႇလႄႈတၢႆၵူၺ်း။ ပေႃးထိုင်ဢႃႇယု ဢသၢၵ်ႈၽီၶဝ်မူတ်းၼႆၵေႃႈ မၼ်းတေတူဝ်လဵၵ်ႉလူင်း လဵၵ်ႉလူင်း လဵၵ်ႉလူင်း ႁႅဝ်ၵေႃႈႁၢႆလၢႆၵႂႃႇၼၼ်ႉၼႃႇ။ မီးပႃႇၸႃႉပႃႇႁဵဝ်ႈ မိူၼ်ၸိူင်ႉမိူင်းၵူၼ်းၼႃႇ။ ပေႃးဝႃႈ တူဝ်ၶဝ်ၼႆႉ မၼ်းပဵၼ်သႅင်ယဝ်ႉၼေႃႈ၊ သႅင်တေႇဝ ပွင်ႇဝႃႈ တူဝ်ၼႆႉ မၼ်းႁိူဝ်ႈလႅင်းဢႃႈ၊ ႁိူဝ်ႈလႅင်း ပေႃးဝႃႈ မိူၼ်ၸိူင်ႉငွႆးၾႆးၼႆၵေႃႈ ပေႃးၼမ်ႉမၼ်းမူတ်းၼႆၵေႃႈ မၼ်းၵေႃႈႁၢႆၵႂႃႇၸိူင်ႉၼၼ်ၵူၺ်းၼႃႇ။ ၼၼ်ႉၼႃႇ ၽီ။ ၵေႃႈၼၼ်ႉလႄႈ တီႈပုတ်ႉထၽြႃးပဵၼ်ၸဝ်ႈဝႃႈ ၵူၼ်းၼႆႉ မၼ်းမီးသီႇၵေႃႉ ၼၼ်ႉၼႃႇ။ လပ်းသိင်ႇမႃး လပ်းသိင်ႇမိူဝ်း၊ လပ်းသိင်ႇမႃး လႅင်းမိူဝ်း၊ လႅင်းမႃး လပ်းသိင်ႇမိူဝ်း၊ လႅင်းမႃး လႅင်းမိူဝ်း။ ၵႃႈၼႆႉ ႁဝ်းမႃးတူၺ်းဝႆႉသင် တီႈဢဝ်ႁႂ်ႈလပ်းသိင်ႇ ဢဝိၸ်ႉၸႃႇ ဢၼ်ဝႃႈၼၼ်ႉၼႃႇ။ ႁဝ်းမႃးၽိုၵ်းၵျၢင်ႉၵမ်ပတိပတ်ႉယူႇတင်း 11 ဝၼ်းၼႆႉ မၼ်းလႅင်းဢေႇႁႃႉ လႅင်းၼမ်ၼႆ ႁဝ်းတေထတ်းသၢင်တူဝ်ၵဝ်ႇၼႃႇ။ ႁဝ်းမႃးႁဵတ်းႁႂ်ႈမၼ်း ႁႂ်ႈသမႃႇထိထိၼႆႉ ဢွၼ်ႇလႅင်းဢဝ်ၼႆ ႁဝ်းၵေႃႈႁဵတ်းႁႂ်ႈမၼ်းလႅင်း ႁႂ်ႈမၼ်း ပေႃးဝႃႈ ဢိတိဢေႇသုတ်းၼႃႇ ႁႂ်ႈလႅင်းမိူဝ်းၼႃႇ ႁႂ်ႈလႅင်းမိူဝ်း။ မိူဝ်ႈႁဝ်းၵိူတ်ႇမႃးၼႆႉ ဢွၵ်ႇၵႂႃႇၸႃႉၼႆႉ ႁဝ်းတိုၼ်းၵူႈၵေႃႉၼႆႉ လပ်းသိင်ႇမႃး၊ လပ်းသိင်ႇမႃး ပွင်ႇဝႃႈ ဢဝ်ပရမၢတ်ႈဝႃႈၼေႃႈ၊ ပေႃးဝႃႈလွင်ႈပဵၼ်ပၺ်ႇၺႃႇဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းလီတႄႉ မၼ်းပဵၼ်ဢႃႈ လပ်းသိင်ႇမႃးၼႆႉ ဢဝိၸ်ႉၸႃႇၼႆႉ မၼ်းလပ်းသိင်ႇမႃး မၼ်းၵုမ်းၵမ်မႃး ႁူဝ်ၸႂ်ႁဝ်းမႃး ၸဵမ်လဵၵ်ႉဢႃႈ။ တေႃႇႁဝ်းမႃးႁူပ်ႉထူပ်းသႃႇသၼႃႇ မႃးႁူပ်ႉၵႂၢမ်းသွၼ် ၵႂၢမ်းသွၼ်ပုတ်ႉထ ဢၼ်ၸႂ်ႈတႄႉ ၸင်ႇႁူႉဝႃႈ ဢၼတ်ႉတ ဢၼတ်ႉတ ဝႃႈ ဢေႃႈ ၼႆႉမၼ်းလပ်းသိင်ႇ မၼ်းသုမ်ႇၵုမ်ႇငမ်းတၼ် ဢဝ်ႁဝ်းလပ်းသိင်ႇမႃးႁၼ်တေႃႇၼႆႉႁွႆးၼႆႉ။ ၵမ်းၼႆႉ တႃႇတေပူတ်းပွႆႇမၼ်းၼႆႉ ႁဝ်းၵေႃႈဢမ်ႇၸၢင်ႈပိုင်ႈၽႂ်။ ပုတ်ႉထၽြႃးပဵၼ်ၸဝ်ႈ ဢၵ်ႉၶႃတႃႇရေႃး တထႃႇၵတႃႇ ၼႆႉ ႁဝ်းၼၼ်ႉပဵၼ်ၵူၼ်းမွၵ်ႇလၢတ်ႈၵူၺ်းၼႆႉ ဢမ်ႇၸၢင်ႈႁဵတ်းပၼ်သူ ၼႆဝႃႈၼႃႇ ၽြႃးပဵၼ်ၸဝ်ႈၼႃႇ။ တႄႉၼႃႇ ၽြႃးပဵၼ်ၸဝ်ႈၼႆႉ လၢတ်ႈလႄႈၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈ မီးမဵတ်ႉတႃႇၵရုၼႃႇ ယႂ်ႇလူင်လူး ယဝ်ႉၵေႃႈ မွၵ်ႇလၢတ်ႈၼႄႁဝ်းဝႃႈ ပဵၼ်ၸိူင်ႉၼႆၼႃႇ ၼိုင်ႈ သွင် သၢမ် သီႇ ပဵၼ်ၸိူင်ႉၼႆ။ ၵူၺ်းၵႃႈ တႃႇတေႁဵတ်းၼၼ်ႉ ပဵၼ်တွၼ်ႈတႃႇသူၼႆႉ ၽြႃးပဵၼ်ၸဝ်ႈလၢတ်ႈဝႆႉၼႃႇ။ ဢၵ်ႉၶႃတႃႇရေႃး တထႃႇၵတႃႇ ၼႆႉ တထႃႇၵတၸဝ်ႈၼႆႉ ပဵၼ်ၵူၼ်းမွၵ်ႇလၢတ်ႈၼႄၵူၺ်းၼႆႉ။ မိူၼ်ၸိူင်ႉၼင်ႇ ႁဝ်းပဵၼ်ပေႃႈပဵၼ်မႄႈ ႁဝ်းမီးၶဝ်ႈလီၽၵ်းဝၢၼ်ၼႆႉ ဢဝ်မႃးပွၼ်ႈပၼ်လုၵ်ႈႁဝ်းဢႃႈ။ ပွၼ်ႈပၼ်ၼႆႉ တႃႇတေၵဵဝ်ႇဢၼ်ဢိုၼ်ႇၼႆႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ်မၼ်းၼႃႇ။ မၼ်းၶႂ်ႈၶၢၵ်ႇပႅတ်ႈၵေႃႈမီး၊ မၼ်းၶႂ်ႈၵိၼ်ၵေႃႈမီး၊ မၼ်းၶႂ်ႈၵဵဝ်ႇၵေႃႈမီး၊ ယူႇတီႈမၼ်းၼႃႇ။ ႁဝ်းဢမ်ႇၸၢင်ႈၵႂႃႇၵဵဝ်ႇပၼ်မၼ်းၼႃႇ၊ လုၵ်ႈလၢၼ်ႁဝ်းၼၼ်ႉၼႃႇ ဢမ်ႇၸၢင်ႈၵႂႃႇၵဵဝ်ႇ။ တႃႇၵဵဝ်ႇလႄႈၼႆႉ ပေႃးမၼ်းၶႂ်ႈၵဵဝ်ႇၼႆၵေႃႈ ဢမ်ႇၸၢင်ႈဝႃႈႁိုဝ်မၼ်းၼႃႇ။ မိူၼ်ၼင်ႇၵၼ် ထမ်ႇမတြႃးၽြႃးပဵၼ်ၸဝ်ႈၼႆႉ တီႈႁဝ်းမႃးၵိုတ်းၵျၢင်ႉၵမ်ၼႆႉ ဢတ်ႉတၼႆႉ ဢၼတ်ႉတၼႆႉ ႁဝ်းႁူႉၶဝ်ႈၸႂ်ဢႃႈ။ ၸဝ်ႈၶူးၶဝ်ၼႆႉ ၵူႈၸဝ်ႈၵူႈတူၼ်ၵူႈပႃး မႃးႁေႃးတြႃးလၢတ်ႈၼႄ ဢဝ်တီႈၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးမွၵ်ႇလၢတ်ႈၼႄၼႆႉဝႃႈ မိူၼ်ၸိူင်ႉၼႆၸိူင်ႉၼႆၼႃႇၼႆႉ ၵေႃႈဢမ်ႇၸႂ်ႈဝႃႈ တႄႉၶႃႈၼႃႇ တၵႃႇၶဝ် ယေႃးၵီႇၶဝ်ၼႆႉ တေလႆႈႁဵတ်းၸိူင်ႉၼၼ်ၼႃႇ ဢမ်ႇႁဵတ်းဢမ်ႇလႆႈၼႃႇ ဢမ်ႇႁဵတ်းတူၵ်းၵႃႈလၢႆးၼႆႉ ဝႃႈၼႃႇ။ ပေႃးဝႃႈ ၵွပ်ႈၼၼ်လႄႈၼႆႉ သႃႇသၼႃႇပုတ်ႉထၸဝ်ႈၼၼ်ႉ ပဵၼ်သႃႇသၼႃႇပၺ်ႇၺႃႇၼႆႉ ႁူႉၶဝ်ႈၸႂ်ၼႃႇ။ ၵူၼ်းတီႈႁူႉၶဝ်ႈၸႂ်ၼၼ်ႉ ဢမ်ႇမီးဢၼ်တီႈဝႃႈဢမ်ႇႁဵတ်းဢႃႈၼႃႇ။ ပေႃးႁူႉၶဝ်ႈၸႂ်လူင်ႉလႅင်းၼႆ မၼ်းဢမ်ႇတၢင်ႇလႆႈမၵ်းၶၢၼ်ႉ ဢမ်ႇတၢင်ႇလႆႈတဵၵ်းငႅၼ်း ဢမ်ႇတၢင်ႇလႆႈၸႂ်ႉဢႃႈ။ မၼ်းတိုၼ်းႁူႉ တိုၼ်းႁဵတ်းၼႆ။ ယၢင်ႇၸိူင်ႉၵူၼ်းႁဵတ်းၵၢၼ်ၼႃႇ ၵေႃႈတေႁူႉၼေႃႈ။ ႁဝ်းၵေႃႈႁၼ်ၼႃႇ မၢင်ၵေႃႉၼႆႉ လူဝ်ႇလၢတ်ႈသင်ၼမ်ဢႃႈ ၶဝ်ၵေႃႈမေႃႁဵတ်း ယူႇႁၢင်ႈႁၢင်ႈ။ မၢင်ၵေႃႉၼႆႉ လၢတ်ႈတေႃႇလၢတ်ႈထႅင်ႈ သမ်ႉယဝ်ႉ သမ်ႉဢမ်ႇႁဵတ်းၼႆၵေႃႈမီးၼႆ။ ဢၼ်ၼၼ်ႉဝႃႈ ၵူၼ်းၵေႃႈ မၼ်းၵေႃႈပိူင်ႈၵၼ်ၼႆ။ ၵေႃႈလႆႈလႄႈ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ ပဵၼ်ၵူၼ်းတီႈဢၼ်ဢဝ်ပၺ်ႇၺႃႇ ဢွၼ်ႁူဝ်ၼမ်းၼႃႈၼႆႉ ႁဝ်းတေႁူႉၼႃႇ ႁဝ်းတေႁူႉ ဢၼ်လႂ်လီ ဢၼ်လႂ်ဢမ်ႇလီၼႃႇ ဢၼ်လႂ်ၼၼ်ႉပဵၼ်ၽွၼ်းလီ တွၼ်ႈတႃႇတူဝ်ႁဝ်းၼႆႉ ၽြႃးပဵၼ်ၸဝ်ႈၵေႃႈ သွၼ်ႁဝ်းပဵၼ်ၸိူင်ႉၼၼ်ၼႃႇ။ ၵၢၼ်တွၼ်ႈတႃႇတေႁူႉၸၵ်းပုတ်ႉထၽႃႇသႃႇၼႆႉၼႆႉ မၼ်းဢမ်ႇငၢႆႈၼႆႉၼႃႇ ဢမ်ႇငၢႆႈ။ ၽြႃးပဵၼ်ၸဝ်ႈၵေႃႈ လၢတ်ႈဝႆႉ မၼ်းဢမ်ႇငၢႆႈတႄႉတႄႉ ဢမ်ႇငၢႆႈ။ ၵေႃႈလႄႈ ဢၼ်တီႈဢၼ်ဝႃႈ ဢမ်ႇငၢႆႈၼၼ်ႉၼႆႉ ၶဝ်ႈၸႂ်ဝႃႈ ပွင်ႇၸႂ်ဝႃႈၼႆႉ ႁဝ်းမႃးၽိုၵ်းၸွမ်းၵၼ် ၶဝ်ႈတင်း 11 ဝၼ်းၼႆႉၼႆႉၵေႃႈ မၼ်းၵေႃႈငၢႆႈလူမ်ၵႂႃႇတင်းၼမ်ဢႃႈၼႃႇ ငၢႆႈလူမ်ၵႂႃႇတင်းၼမ်။ ႁၼ်ၼႃႇ ပွင်ႇဝႃႈ တၢင်းၼႃႈၼႆႉ ပဵၼ်ၸိူင်ႉႁိုဝ် ႁၼ်ၼႃႇ ၼႂ်းတူဝ်ၼႂ်းၸႂ်တူဝ်ၵဝ်ႇၼၼ်ႉ ပဵၼ်ႁိုဝ်ၼႆ ၶဝ်ႈၸႂ်မႃးတင်းၼမ်ဢႃႈ။ မၼ်းဢုပ်ႉပိူင်ႇၽွင်းငမ်းလႆႈတႄႉယူႇႁႃႉ မၼ်းပဵၼ်ၶွင်ၵဝ်တႄႉယူႇႁႃႉၼႆၵေႃႈ ၶဝ်ႈၸႂ်မႃးတင်းၼမ်ဢႃႈ။ ပႆႇၶဝ်ႈၸႂ်မူတ်းၵေႃႈ ႁႂ်ႈမၼ်းၶဝ်ႈၸႂ်ၵႂႃႇတိၵ်းတိၵ်း။ တေႃႇပေႃးဝႃႈ ဢဝိၸ်ႉၸႃႇ ဢၼ်မၼ်းႁၢႆၵႂႃႇ မိူၼ်ၸိူင်ႉၼင်ႇ လပ်းသိင်ႇၵၢင်ၶိုၼ်းၼႆႉ ဢဝ်ၵၢင်ဝၼ်းႁိူဝ်ႈလႅင်းၶိုၼ်ႈမႃး ႁႂ်ႈၵႂၢမ်းမၼ်းသႂ်ၼႆႉ ပုတ်ႉထၼႆႉ မိူၼ်ၼင်ႇႁူၺ်ႇတႃဝၼ်းၼႃႇၼႃႇ လႅင်းသႂ်။ တီႈဢၼ်ဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းလႅင်းသႂ်ယူႇၼႂ်းၸႂ်ႁဝ်းၼၼ်ႉၼႃႇ ပုတ်ႉထသႃႇသၼႃႇ ႁိူဝ်ႈႁိူင်း ပေႃးဢဝ်လွၼ်ႉၵႅၼ်ႇ ပေႃးဢဝ်တီႈဢၼ်ပရမတ်ႉ တီႈဢၼ်ၸႅတ်ႈမၼ်းဝႃႈၼႃႇ။ ပေႃးဝႃႈ ၶၢဝ်းယၢမ်းလႂ်ၵေႃႈယဝ်ႉ မိူဝ်ႈလႂ်ၵေႃႈယဝ်ႉၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇသႃႇသၼႃႇ ႁႃႁၼ်ဢၼတ်ႉတ ဢမ်ႇပႃးၵပ်းၼပ်ႉ မႃးႁူဝ်ၸႂ်ႁဝ်း ယူႇၼႂ်းႁူဝ်ၸႂ် ပေႃးဝႃႈ မၼ်းလပ်းသိင်ႇဢႃႈ မၼ်းလပ်းသိင်ႇဢႃႈ ပဵၼ်တီႈယူႇၶွင်လႂ် ပဵၼ်တီႈယူႇၶွင်ဢီႈသင်လႃႇၼႆႉ ပဵၼ်တီႈယူႇၶွင်ဢဝိၸ်ႉၸႃႇၶိုၼ်း။ ၵေႃႈဝႃႈ ၵေႃႈၼၼ်လႄႈ ဢဝိၸ်ႉၸႃႇၼႆႉ ႁဝ်းႁဵတ်းမၼ်းၵေႃႈယဝ်ႉ ဢမ်ႇႁဵတ်းမၼ်းၵေႃႈ ၵုမ်းၵမ်ၵၢၼ်မၼ်းၼႃႇ ၵုမ်းၵမ်ႁူဝ်ၸႂ် ၵုမ်းၵမ်ပၢႆးဝူၼ်ႉ ၵုမ်းၵမ်ၸႂ်ႁဝ်းယူႇယဝ်ႉၼႆႉ။ ပေႃးဝႃႈ ႁဝ်းဢမ်ႇၽိုၵ်းၺၢၼ်ႇပၺ်ႇၺႃႇၼႆ မၼ်းၵေႃႈတေလပ်းသိင်ႇၼႆၼႃႇ တိၵ်းတိၵ်းဢႃႈ ၵၢၼ်ၶွင်မၼ်းၼႃႇ ၵၢၼ်ၶွင်မၼ်း မၼ်းႁဵတ်းမႃးတေႃႇၸူဝ်ႈတေႃႇၸၢတ်ႈဢႃႈ။ ၵူၺ်းၵႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တေလႆႈႁဵတ်းႁႂ်ႈမၼ်းၶိုၼ်ႈမႃးၼႆ တေလႆႈမီးတၢင်းၶတ်းၸႂ် တေလႆႈမီးတၢင်းၶတ်းၸႂ်မႄးလႄႈ ဢမ်ႇၶတ်းၸႂ်ဢမ်ႇလႆႈ ဢမ်ႇၶတ်းၸႂ် လပ်းသိင်ႇၵေႃႈ သုမ်ႇၵုမ်ႇငမ်းတၼ်မႃးၶိုၼ်းၼႃႇ။ ယၢင်ႇၽြႃးပဵၼ်ၸဝ်ႈ ဢႃႇတႃႇပိၼေႃး ဢႃႇတႃႇပိတေႃး ဢႃႇတႃႇပိၼေႃး ၸႃႇယတေႃး ပြမ်ႇမၼသ်ႉသ မီးၵႂၢမ်းသွၼ်ၽြႃးပဵၼ်ၸဝ်ႈ ဢႃႇတႃႇပိၼေႃး ၸႃႇယတေႃး ပေႃးဝႃႈ ဢႃႇတႃႇပိၼေႃးၼႆႉ ပေႃးဝႃႈ မီးတၢင်းၶတ်းၸႂ်ႁႅင်းယႂ်ႇ ၽဝ်ႁႂ်ႈမၼ်းမႆႈၼႆဝႃႈၼႃႇ ၽဝ်ႁႂ်ႈမၼ်းမႆႈ။ ၵိလေႇသႃႇဢတ်ႉတၼႆႉ ႁဝ်းတေဢဝ်ၾႆးတဵၼ်းၼႆႉ ၵႂႃႇယိုဝ်ႈ ႁႂ်ႈယိုဝ်ႈသႂ်ႇၼႆႉ မၼ်းတိုၼ်းဢွၵ်ႇဢႃႈ။ မၼ်းတေလႆႈၺႃးၽိုၼ်းတုမ်ယႂ်ႇတုမ်လူင်။ ပေႃးဝႃႈပဵၼ်မႆႉထၢၼ်ႇၼႆၵေႃႈ ထၢၼ်ႇယႂ်ႇထၢၼ်ႇလူင် တင်းထူင်ၼႃႇ ထွၵ်ႇသႂ်ႇ ထွၵ်ႇသႂ်ႇဢႃႈ။ ယဝ်ႉၵေႃႈ ႁူမ်ႈမၼ်း ႁႂ်ႈမၼ်းပေႃးဢမ်ႇယူႇလႆႈ ၼႂ်းႁူဝ်ၸႂ်ၶွင်ႁဝ်းၼႆႉ၊ ႁႂ်ႈပေႃးမၼ်းပေႃးဢမ်ႇယူႇၼႂ်းၸႂ်ၶွင်ႁဝ်းၼႆႉ၊ ႁႂ်ႈမၼ်းပေႃးသဵၼ်ႈဢွၵ်ႇပႅတ်ႈ ၸိူင်ႉၼၼ်ၼႃႇ။ ဢၼ်ၼၼ်ႉ တေလႆႈၸႂ်ႉႁႅင်းယႂ်ႇ ၸႂ်ႉတပႃႉ ဢၼ်ဝႃႈၼႃႇ ၵႂၢမ်းပႃႇလိ တပႃႉဝႃႈ ၽဝ်ႁႂ်ႈမၼ်းတႄႉတႄႉဝႃႈဝႃႈ ဢဝ်လိုၼ်းၽိုၼ်းယႂ်ႇ လိုၼ်းၽိုၼ်းလူင် ဢဝ်သင်တီႈႁဝ်းမီးႁႅင်းမီးဢဵၼ် တေလႆႈႁဵတ်းႁႂ်ႈမၼ်း ႁဵတ်းႁႂ်ႈမၼ်းပေႃးႁႅင်းယႂ်ႇတႄႉတႄႉ မၼ်းၸင်ႇၵွႆႈလိုပ်ႈမၼ်းလႆႈၼႆႉ။ ဢဝ်ႁႂ်ႈမၼ်းၽဝ် ႁႂ်ႈမၼ်းသၽေႃးလႅဝ်ၽွင် ပဵၼ်ထၢၼ်ႇ ပဵၼ်ၽွင်ၵႂႃႇၼႆႉ ၸင်ႇၵွႆႈႁဵတ်းၼႆႉ ဢႃႇတႃႇပိၼေႃးၼႆႉ တီႈၽြႃးပဵၼ်ၸဝ်ႈႁဵတ်းၼႆႉၼႃႇ လုပ်ႇၶဝ်ႈပုတ်းပုတ်း ဢဵၼ်ၶႂ်ႈၶၢတ်ႇၶၢတ်ႇ တိူဝ်ႉၶႂ်ႈႁႅင်ႈႁႅင်ႈ ၼိူဝ်ႉၶႂ်ႈၶၢတ်ႇပဵၼ်ပုတ်း ၶႂ်ႈလၢၼ်ႈႁႂ်ႈမၼ်းလၢၼ်ႈၼႆႉၼႃႇ ၸိူင်ႉၼၼ်ၼႃႇ တေလႆႈၸိူင်ႉၼၼ်ၼႃႇ မၼ်းၸင်ႇၵွႆႈယူႇလႆႈၼႃႇ ဢတ်ႉတၼႆႉ ပေႃးဝႃႈ ဢႃႇတႃႇပိၼေႃးၼႆႉ ပေႃးဝႃႈ တေလႆႈႁဵတ်းၸိူင်ႉၼၼ်ၼႃႇ ႁဵတ်းၸိူင်ႉၼၼ် ယဝ်ႉၼႆႉ ၸႃႇယၼေႃး ၸႃႇယတေႃးၼႆႉ ၸႃႇယတေႃး ဢႃႇတႃႇပိၼေႃး ၸႃႇယတေႃးၼႆႉ ၸႃႇယတေႃး ပွင်ႇဝႃႈ တေလႆႈမီးသတိ တေလႆႈမီးပိၺ်ႇၺႃႇ ဝူၼ်ႉဝၢင်း ဝူၼ်ႉဝၢင်းၼႆႉ သေႃးၵ သေႃးမၼတ်ႉသ သမတိၵမႃႇယၼႆႉ သေႃးၵ သေႃးမၼတ်ႉသင် သမတိၵမႃႇယၼႆႉ ပွင်ႇဝႃႈ ၽႃႈဝၢင်းပတ်ႉ တွၼ်ႈတႃႇႁႂ်ႈတီႈဢၼ်လွင်ႈၸႂ်ၶေႃႉ ၸႂ်တူင်ႉ ၸႂ်ဢမ်ႇလီ ၸႂ်တုၵ်ႉ ၸႂ်ၼႆႉ တၼ်းသမ်ႉပေႃးယူႇၼႂ်းၸႂ်ႁဝ်းဢမ်ႇလႆႈၼႆဝႃႇ။ ပေႃးဢတ်ႉတယူႇဢမ်ႇလႆႈၼႆ ၸႂ်တီႈဢၼ်ၵဝ်ႇသဝ်ႈဝဝ်းမွင် ၸႂ်ၶေႃႉ ၸႂ်ဢေႃႈဢႄႇ ၸႂ်လဵၵ်ႉ ၸႂ်ၼွႆႉ တင်းမူတ်းတင်းသဵင်ႈၼႆႉ ဢမ်ႇယူႇလႆႈၼႆႉ တိုၵ်းႁႂ်ႈမၼ်း ၽဝ်ႁႂ်ႈမၼ်း ပေႃးဝႃႈၸႂ်လဵၵ်ႉ ၸႂ်ၼွႆႉ ၸႂ်ဢေႃႈဢႄႇ ၸႂ်ၶၢၼ်ႉ ၸႂ်ဢမ်ႇလီ ၸႂ်ငဝ် ၸႂ်မႆႈ တင်းမူတ်း ႁႂ်ႈမၼ်းပေႃးဢမ်ႇယူႇလႆႈၼႆႉ သမတိၵမႃႇယၼႆႉ ႁဵတ်းႁႂ်ႈၸႂ်ၸိူဝ်းၼႆႉ သမ်ႉပေႃးဢမ်ႇယူႇလႆႈၼႆႉ လၢတ်ႈၼႄၸဝ်ႈဝႃႈ ပေႃးဝႃႈႁဝ်းယူႇတီႈလႂ်ၵေႃႈယဝ်ႉ ၸႂ်လဵၵ်ႉ ၸႂ်ၼွႆႉဝႃႈ ၵူၼ်းၵေႃႉၼၼ်ႉဝႃႈ ၵူၼ်းၵေႃႉၼႆႉၼႄ ၵူၼ်းၵေႃႉၼၼ်ႉႁၼ်လီဝႃႈ ၵူၼ်းၵေႃႉၼႆႉလႃႇႁဝ်းဝႃႈ ႁႂ်ႈၸႂ်ႁဝ်းလဵၵ်ႉၼွႆႉယူႇ ၼၼ်ႉပွင်ႇဝႃႈ ႁဝ်းပွႆႇႁႂ်ႈဢတ်ႉတၼၼ်ႉမႃးၵုမ်းၵမ်ၸႂ်ႁဝ်းၼႆႉ ပေႃးပဵၼ်ၸိူင်ႉၼၼ်ၼႆႉ ပွင်ႇဝႃႈ လပ်းသိင်ႇယဝ်ႉၼႃႇ လပ်းသိင်ႇယဝ်ႉၶႃႈ။ ၵႃႈၼႂ်း ၼႂ်းၸႂ်ႁဝ်းၼၼ်ႉ ႁႂ်ႈမၼ်းပဵၼ်ၵၢင်ဝၼ်းၼမ်သေၵၢင်ၶိုၼ်းၼႃႇ ႁႂ်ႈမၼ်းပဵၼ်ၵၢင်ဝၼ်းၼမ်သေၵၢင်ၶိုၼ်း။ ၵၢင်ဝၼ်း တေသၢင်ႈၵၢင်ဝၼ်းၶိုၼ်ႈမႃးၼႂ်းႁူဝ်ၸႂ်ႁဝ်းၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼၼ်ႉၼႃႇ။ ပေႃးမီးသွင်တူဝ် ႁူႉၸၵ်းဢၼတ်ႉတယူႇတႃႇသေႇၼႆ မၼ်းတေၵၢင်ဝၼ်းတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးဝႃႈသွင်တူဝ်ၼႆႉ လပ်းမွတ်ႇၸဵၼ်ႁၢႆၼႆ သမ်ႉပဵၼ်ၵၢင်ၶိုၼ်းၶိုၼ်းၼႃႇ။ ပဵၼ်ၵၢင်ၶိုၼ်းၼႃႇ ဢီႈသင်ႁဵတ်းၵၢၼ် ဢတ်ႉတ လေႃးၽ မႃႇၼ တိတ်ႉထိ ဢဝိၸ်ႉၸႃႇ ၼၼ်ႉၼႃႇ ဢဝ်ၵႂႃႇမႃးႁဵတ်းၵၢၼ်ၶိုၼ်း မႃးႁဵတ်းၵၢၼ်ၶိုၼ်း ၶဝ်ႈမႃးႁဵတ်းၵၢၼ်ယူႇမိူၼ်ၵဝ်ႇၼႆႉ ၵွပ်ႈၼၼ်လႄႈ တေလႆႈ ဢႃႇတႃႇပိၼေႃး တေလႆႈၽဝ်မၼ်းၼႃႇ တေလႆႈၶတ်း တေလႆႈမီးတၢင်းၶတ်းၸႂ် ဢမ်ႇမီးတၢင်းၶတ်းၸႂ် ဢမ်ႇပူၼ်ႉလွတ်ႈမၼ်းလႆႈ မၼ်းတိုၼ်းၶဝ်ႈမႃး။ တႃႇတေႁႂ်ႈမၼ်းဢမ်ႇၶဝ်ႈမႃးၼၼ်ႉၼႆႉ ႁဝ်းတေလႆႈမီး ဢႃႇတႃႇပိၼေႃးၼႆႉ ၸႃႇယတေႃး မီးသတိပိၺ်ႇၺႃႇ ႁူႉတၼ်း ႁၼ်တၼ်း ဝၢင်းတၼ်းၼႆႉ သေႃးၵ တေႃးမၼတ်ႉသႃႇၼင်ႇ သမတိၵမႃႇယ ၼႆႉ ပွင်ႇဝႃႈ ႁႂ်ႈလွင်ႈတီႈဢၼ် ၸႂ်ဢူၼ်ႈ ၸႂ်ၶေႃႉ ၸႂ်တူင်ႉ ၸႂ်ဢမ်ႇလီ ၸႂ်ဢမ်ႇလႅတ်းသႅဝ်း ၸႂ်တီႈမၼ်းၵဝ်ႇသဝ်ႈဝဝ်းမွင် တင်းမူတ်းတင်းသဵင်ႈၼႆႉ ႁႂ်ႈမၼ်းပေႃးဢမ်ႇယူႇလႆႈၼႆၼႃႇ ႁႂ်ႈပေႃးမၼ်းယူႇဢမ်ႇလႆႈၼႃႇ။ ပေႃးၶဝ်ႈမႃးမိူဝ်ႈလႂ် မၼ်းတိုၼ်းၶဝ်ႈမႃးတႃႇသေႇလူး မၢင်ပွၵ်ႈၼႆႉၼႃႇ ပေႃးၵႂႃႇလႆႈထွမ်ႇငိၼ်းတီႈဢမ်ႇလီၼႆႉ ၶဝ်ဝႃႈၼၼ်ဝႃႈၼႆ ၶၢဝ်ႇဢၼ်ၼၼ်ႉၶၢဝ်ႇၼႆႉ ၸႂ်ႁဝ်းၵေႃႈလႆၵႂႃႇၸွမ်းဢႃႈ။ လွင်ႈၸႂ်ၵဝ်ႇသဝ်ႈဝဝ်းမွင် ၸႂ်သုၵ်ႉသၵ်ႉ ၸႂ်ဢမ်ႇလီၵေႃႈၶိုၼ်ႈမႃး။ ပေႃးပဵၼ်ၼၼ် ပေႃးလပ်းသိင်ႇၼႆႉ ဢဝိၸ်ႉၸႃႇၼေႃႈ ၶိုၼ်ႈမႃး။ ပေႃးၼၼ်လႄႈ ႁဝ်းတေလႆႈထတ်းသၢင်တူဝ်ၵဝ်ႇတႃႇသေႇၼႆႉ ၵမ်းၼႆႉ တုၵ်ႉၶ တုၵ်ႉၶ ဢတိၵ်ႉၶမႃႇယ ၼႆႉ ပွင်ႇဝႃႈ တွၼ်ႈတႃႇႁႂ်ႈလွင်ႈတုၵ်ႉၶ တင်းမူတ်းတင်းသဵင်ႈၼႆႉ တုၵ်ႉၶၼႆႉ ၸဵပ်းၵႅၼ်ႇမႆႈၵတ်း တင်းမူတ်းတင်းသဵင်ႈၼႆႉ ႁဝ်းဝႃႈတင်းတူဝ် တုၵ်ႉၶ ဢၼ်ၸႂ်လိူတ်ႇမႆႈယွၼ်ႉၵွပ်ႈသင်ၵေႃႈယဝ်ႉ ႁဝ်းဢမ်ႇယူႇလီ ႁဝ်းၸႂ်ႁဝ်းဢမ်ႇယူႇလီၸွမ်း ႁၼ်လုၵ်ႈႁၼ်လၢၼ် ႁဝ်းၸႂ်ႁဝ်းမႆႈၸွမ်း ၼၼ်ႉၼႆႉ ဢၼ်ၼၼ်ႉဝႃႈတုၵ်ႉၶတင်းၸႂ်ၼႃႇ တုၵ်ႉၶ သေႃးမၼသၼႆႉၼႃႇ တင်းတုၵ်ႉတင်းတူဝ်တင်းၸႂ်ၼႆႉ ၵိူတ်ႇၶိုၼ်ႈမႃးၼႃႇ။ ဢတိၵ်ႉၶမႃႇယၼႆႉၵေႃႈၼႆႉ ဢမ်ႇပၼ်ႁႂ်ႈမၼ်းၵမ်ၸႂ်ႁဝ်းလႆႈၼႆဝႃႈၼႃႇ ၽြႃးပဵၼ်ၸဝ်ႈဝႃႈ။ ႁဝ်းတေလႆႈမီးတၢင်းၶတ်းၸႂ်၊ ပေႃးဢမ်ႇမီးတၢင်းၶတ်းၸႂ်ၼႆ မၼ်းတေမႃးၵမ်ၸႂ်ႁဝ်းလူး။ ယႃႇႁႂ်ႈမၼ်းၵမ်ၸႂ်ႁဝ်းလႆႈၼႆ။ ဝိၼယ လေႃးၵေ ပွင်ႇဝႃႈ တေလႆႈၽႃႈဝၢင်း ဝိၼယ ၼႃႇ။ ဝိၼယ ၵေႃႈပွင်ႇဝႃႈ ၽႃႈဝၢင်း မၼ်းၸင်ႇ ၽႃႈဝၢင်းၸိုင် ဢၼတ်ႉတၼၼ်ႉၼႃႇ။ ပေႃးဝႃႈမႃးတိုဝ်းၵမ် ဢၼ်ၵမ်းသိုဝ်ႈ လၢတ်ႈလွင်ႈ လွင်ႈလၢႆးၵျၢင်ႉၵမ်ဝႃႈ ဝိၼယ လေႃးၵေ ၼႆႉ ပွင်ႇဝႃႈ လေႃးၵၼႆႉ လေႃးၵေ လေႃးၵ တူဝ်ၼႆႉ ပွင်ႇဝႃႈ လေႃးၵၼႆႉ ထၼ်ႇထႃႇႁဝ်းဢႃႉ တုၵ်ႉၼႂ်းတူဝ်ၵေႃႈယႃႉ တုၵ်ႉၼႂ်းၸႂ်ၵေႃႈယႃႉ။ ဝိၼယ ဝိၼယ ၵႂၢမ်းတႆးဝႃႈ ၽႃႈဝၢင်း ၽႃႈဝၢင်း ပွႆႇဝၢင်း။ မၼ်းတီႈႁဝ်းမႃးတိုဝ်းၵမ် ဢၼတ်ႉတ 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 ၼႆႉတီႈၵႂႃႇ တုၵ်ႉၵိူတ်ႇၶိုၼ်ႈမႃးတင်းတူဝ် ၸဵပ်းၶႅၼ်းမႆႈၵေႃႈ ဢၼတ်ႉတ ဢၼတ်ႉတၼႃႇ။ ဢမ်ႇၸႂ်ႈၶွင်ၵဝ် ဢမ်ႇဝႃႈလႂ် မၼ်းပဵၼ်ႁင်းမၼ်း။ မိူဝ်ႈၵႆႈဢမ်ႇမီး မိူဝ်ႈလဵဝ်သမ်ႉမီး။ ပႂ်ႉတူၺ်းဝႃႈ တေဝႃႈ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်ဢၼိၸ်ၸ ဢမ်ႇမၼ်ႈ ၸွင်ႇမၼ်းၸႂ်ႈတႄႉၼႆ ႁႂ်ႈမၼ်းထၢင်ႇၸႅင်ႈၵပ်းတႃႁဝ်းဢႃႈ။ ပေႃးထၢင်ႇၸႅင်ႈၵပ်းတႃႁဝ်းၼႆ ၸႂ်ႁဝ်းမၼ်းၸင်ႇၵွႆႈယုမ်ႇ ဢေႃႈ ဢၼိၸ်ၸ မၼ်းမီးတႄႉၼေႃႈ။ တီႈၽြႃးပဵၼ်ၸဝ်ႈဝႃႈ ၸဵပ်း ၸဵပ်းၼႆႉ ဢၼ်ပဵၼ်တူဝ်ယၢင်ႇ ၵူႈမဵဝ်းမဵဝ်းၵေႃႈ မိူၼ်ၵၼ်ၼေႃႈ။ ပေႃးဝႃႈၸဵပ်းၼႆႉ ႁၼ်ငၢႆႈ ၸဵပ်း ၸဵပ်းၼႆႉ မၼ်းပဵၼ်တုၵ်ႉၶ ဢမ်ႇလီ မၼ်းၶၢၼ်ၸႂ် မၼ်းလၢႆႈၶၢႆႉ။ ၸဵပ်းၵေႃႈ ဢမ်ႇၸႂ်ႈဝႃႈ ၸဵပ်းပဵင်းၼႆႉတႃႇသေႇ၊ မိူဝ်ႈၵႆႈၸဵပ်းႁႅင်းႁႂ်ႈၼႆႉ မိူဝ်ႈၵႆႈၸဵပ်းဢေႇႁႂ်ႈၼႆႉ မိူဝ်ႈၵႆႈႁၢႆလၢႆၵႂႃႇၼႆၵေႃႈမီးၼႆ။ မၼ်းလၢႆႈၶၢႆႉ မၼ်းတုၵ်ႉၶ မၼ်းၶၢၼ်ၸႂ်ၼႆ။ မၼ်းဢမ်ႇယူႇပၵ်းၵဝ်ႇပိူင်ၵဝ်ႇၼႆ။ ၸဝ်ႈဝႃႈၸဵပ်းၼႆၵေႃႈ ၸဵပ်းတင်းပီတင်းလိူၼ် ဢမ်ႇႁၢႆသေပွၵ်ႈၼႆ။ ႁၢႆယဝ်ႉၼႆ ဢမ်ႇမႃးၶိုၼ်းၼႆၵေႃႈ ဢမ်ႇၸႂ်ႈၼႆ။ ဢၼ်ၼၼ်ႉဝႃႈ တုၵ်ႉၶ လၢႆႈၶၢႆႉ ၶၢၼ်ၸႂ်ဢမ်ႇလီၼႆ။ ဢၼ်ၼႆႉ ယၵ်ႉယဵမ်ႈတူၺ်းႁႃ ႁႂ်ႈမၼ်းပေႃးႁၼ်ၵမ်ႇတႃႁင်းတူဝ်ၵဝ်ႇ ႁႂ်ႈမၼ်းၸႅင်ႈ ၺၢၼ်ႇၶိုၼ်ႈမႃးၵေႃႈ ဢေႃႈ မၼ်းၵိူတ်ႇၶိုၼ်ႈမႃးပႃႈၼႃႈ ႁၢႆၵႂႃႇပႃႈၼႃႈ။ တုၵ်ႉၶၵေႃႈမိူၼ်ၵၼ်ၼႃႇ တေလႆႈပဵၼ်ၸိူင်ႉၼၼ် တုၵ်ႉၶတူဝ် တုၵ်ႉၶၸႂ်။ ၵွပ်ႈၼၼ်လႄႈ ပေႃးႁဝ်းပွၵ်ႈမိူဝ်းၵႂႃႇတီႈႁိူၼ်းတီႈသင်ၼႆ ႁဝ်းတေတုၵ်ႉၶၼႆႉ ဢေႇသေပိူၼ်ႈသုတ်း။ ပွင်ႇဝႃႈ ႁဝ်းဢမ်ႇၸူမ်တမ်းတုၵ်ႉၶ ႁဝ်းလႆႈထွမ်ႇၶၢဝ်ႇ လႆႈယိၼ်းသဵင် လႆႈႁူႉလႆႈႁၼ်သင်ၵေႃႈယဝ်ႉဢႃႉ ႁဝ်းၵေႃႈလိုမ်းဢၼတ်ႉတၼႆႉ။ ပွင်ႇဝႃႈ တုၵ်ႉၶမီး ၵူၺ်းၵႃႈ ႁဝ်းဢမ်ႇႁပ်ႉဝႃႈပဵၼ်ၶွင်ႁဝ်းဢႃႉ။ မၼ်းပဵၼ်မဵဝ်းဢၼ်တေမႃး ၶဝ်ႈမႃးတၢင်းဢႃႇရမ်ႇမၼသေၵေႃႈ ပွင်ႇပဵဝ်ၵႂႃႇၼႆႉ ၶဝ်ႈမႃးသေၵေႃႈ ပွင်ႇၵႂႃႇ ပဵဝ်ၵႂႃႇ ဢမ်ႇၶၢင်ႉၼႂ်းၸႂ်ႁဝ်းၼႆႉ။ သင်ပေႃးဝႃႈ မၼ်းၶၢင်ႉၼႂ်းၸႂ်ၼႃႇ မၼ်းတေပၼ်ႇၼႆႉ တေၼွၼ်းၵၢင်ၶိုၼ်းၵေႃႈ ဢမ်ႇလပ်းလႆႈဢႃႉ။ ဢၼ်ၼၼ်ႉႁဝ်းဝႃႈ မၼ်းၶၢင်ႉ။ ႁဵတ်းသင်လႄႈ မၼ်းၶၢင်ႉၼႆႉ ႁဝ်းပွႆႇပၼ်မၼ်းၶၢင်ႉၼႆႉ ႁဝ်းဢမ်ႇမီးတီႈၵႂၢမ်းၽြႃးပဵၼ်ၸဝ်ႈ ဝိၼယ လေႃးၵေ ၼႆႉ။ ဝိၼယ ပွင်ႇဝႃႈ ၽႃႈဝၢင်း ပွႆႇဝၢင်း ၶဝ်ႈၸႂ် ယွမ်းႁပ်ႉဝႃႈ မၼ်းပဵၼ်လူႉ မၼ်းပဵၼ်ဢၼိၸ်ၸ ယွမ်းႁပ်ႉဝႃႈ မၼ်းပဵၼ်မဵဝ်းဢၼ်လၢႆႈၶၢႆႉႁဝ်းၵူၺ်းၼႆႉ ယွမ်းႁပ်ႉဝႃႈ မၼ်းပဵၼ်ဢၼတ်ႉတ ဢမ်ႇပိူင်ႇလႆႈ။ ဢႃႇရမ်ႇမၼၵူႈပိူင်ပိူင် တီႈမႃး တၢင်းတႃၵေႃႈယဝ်ႉ တၢင်းႁူၵေႃႈယဝ်ႉ တၢင်းၶူႈလင်ၵေႃႈယဝ်ႉ တၢင်းလိၼ်ႉၵေႃႈယဝ်ႉ တၢင်းတူဝ်ထီးတိူဝ်ႉၵေႃႈယဝ်ႉ တၢင်းၸႂ် ဢီႈသင်မႃးတိူဝ်ႉၸႂ်ၵေႃႈယဝ်ႉ ဢၼတ်ႉတၼႆႉ ႁႂ်ႈတၼ်းမၼ်းၼႃႇ။ ပေႃးႁူႉတၼ်းမၼ်း တၼ်းမၼ်းၸိူင်ႉၼၼ်ၼႆ ပွင်ႇဝႃႈ ႁဝ်းႁဵတ်းၸွမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ဝိၼယ လေႃးၵေ ဝိၼယ ပွင်ႇဝႃႈ သင်မႃးၵေႃႈ ဢၼတ်ႉတ သင်မႃးၵေႃႈ ဢၼတ်ႉတၼႆႉ ပွင်ႇဝႃႈ ပေႃးၸိူင်ႉၼၼ် ႁဝ်းတေႁူလႅတ်းတႃလႅတ်းၼႆႉ ပေႃးႁူလႅတ်းတႃလႅတ်း တေႃႇသေ ၵေႃႈပွင်ႇဝႃႈ တီႈႁဝ်းၵျၢင်ႉၵမ်ၼႂ်းၶၢဝ်းတၢင်း 11 ဝၼ်းၼႆႉ မိူဝ်းတီႈႁိူၼ်းတီႈယေး တီႈၵၢၼ်တီႈငၢၼ်း တီႈသင်ၵေႃႈယဝ်ႉ တီႈသင် ပေႃႇမႃးၼႂ်းလေႃးၵေႇ ၼႂ်းလေႃးၵေႇ ဝႃႈၼႂ်းၵူဝ်ၼႂ်းၸႂ်ၶွင်ႁဝ်းၼႆႉ ႁဝ်းၵေႃႈ ဝိၼယ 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 ပွင်ႇဝႃႈ ဝၢင်း ဝၢင်း ဢၼတ်ႉတ မၼ်းမႃးတၢင်းတူၵ်းၵေႃႈ ႁင်းၵႂႃႇတၢင်းတူၵ်း၊ မႃးတၢင်းဢွၵ်ႇၵေႃႈ ႁင်းၵႂႃႇတၢင်းဢွၵ်ႇ၊ မႃးတၢင်းတႂ်ႈတၢင်းၼိူဝ်ၵေႃႈ ႁင်းၵႂႃႇတၢင်းတႂ်ႈတၢင်းၼိူဝ်ၼႆႉ ဢမ်ႇပၼ်ႁႂ်ႈမၼ်းၶၢင်ႉ။ ႁဝ်းဢမ်ႇဢဝ်ၸႂ်ႁဝ်းၼႆႉ ပဵၼ်ၼႅင်ႈ ႁႂ်ႈၵေႃႈ ပေႃးႁပ်ႉဢႃႇရမ်ႇမၼ ၵူႈပိူင်ပိူင် ႁႂ်ႈမၼ်းမိူၼ်ၸိူင်ႉပႃၼၼ်ႉၼေႃႈ။ ပႃၼႆႉ ႁႅင်းမၼ်း မိူဝ်ႈဢဝ်ၼႅင်ႈၵႂႃႇႁႃႉၼႆႉ မၼ်းႁၼ်ၼႃႇ၊ မၼ်းတူၺ်းဢမ်ႇႁၼ် ၵွပ်ႈဝႃႈမၼ်း တႃမၼ်း ႁဝ်းဝႃႈ ပမႃႇတၼၼ်ႉ တေၸပ်းၼႅင်ႈ ၸပ်းသႃႇ ၸပ်း တီႈပိူၼ်ႈဢဝ်ၵၢင်ဝႆႉၼၼ်ႉၼႃႇ ၸပ်းမူတ်းဢႃႉ ဢမ်ႇၵႂႃႇလႆႈ ဢမ်ႇလွတ်ႈလႆႈ။ ပဵၼ်ၸိူင်ႉႁိုဝ် လိုၼ်းသုတ်းမႃးၼႆႉၵေႃႈ ပဵၼ်ၽၵ်းၵႅင်ပိူၼ်ႈၼၼ်ႉၼေႃႈ။ ၵွပ်ႈၼၼ်လႄႈ ၼၼ်ႉၵေႃႈမိူၼ်ၵၼ် ႁဝ်းၵေႃႈမိူၼ်ၵၼ် ႁဝ်းတေဢဝ်ဝႆႉၸႂ်ႁဝ်းၼႆႉ ယႃႇႁႂ်ႈမၼ်းမီးၼႅင်ႈၼႆႉ ႁႂ်ႈမၼ်းပွင်ႇပဵဝ်ၵႂႃႇၵမ်းလဵဝ် ဝၢင်းပႅတ်ႈၵမ်းလဵဝ်။ ၽြႃးပဵၼ်ၸဝ်ႈဝၢင်းၼႆႉ ႁႂ်ႈဝၢင်းပဵၼ်ၸိူင်ႉႁိုဝ်ၼႆဝႃႈ။ ၵူၼ်းၼႆႉ ၵူႈၵေႃႉၵေႃႉၼႆႉ တေၵူဝ်ၼႃႇ ၵူဝ်မဵဝ်းဢၼ်ၵူဝ်တၢႆဢႃႉ။ မိူၼ်ၸိူင်ႉၼင်ႇ ႁဵတ်းၸိူင်ႉႁိုဝ်ၼႆ ၽႃႈဝၢင်းၼႆႉ မိူၼ်ၸိူင်ႉၼင်ႇ ငူးဢႃႉ လိူၼ်ႈၶိုၼ်ႈမႃးတၢင်းၶႅၼ်သၢႆႉႁဝ်း ႁဝ်းတေလႆႈၽၢတ်ႇပႅတ်ႈၵမ်းလဵဝ်။ လိူၼ်ႈၶိုၼ်ႈမႃးတၢင်းလႂ်ၵေႃႈယဝ်ႉ ႁဝ်းတေႁူႉတၼ်းႁႅင်းၵေႃႈ ၽႃႈဝၢင်းပႅတ်ႈၵမ်းလဵဝ်။ မႅင်းငေႃး မႅင်းၸရၢင်း ၵၢၼ်းၶိုၼ်ႈမႃးၼႂ်းတူဝ်ႁဝ်းၼႆႉ ႁဝ်းတေလုၵ်ႉလႅၼ်ႈ ၽႃႈပႅတ်ႈၵမ်းလဵဝ် ဝၢင်းပႅတ်ႈၵမ်းလဵဝ် ပဵၼ်ၸိူင်ႉၼၼ်ၼႃႇ။ ၽႃႈပႅတ်ႈ ဝၢင်းပႅတ်ႈ ယႃႇႁႂ်ႈမၼ်းတႆႇၼၼ်ႉၼႃႇ။ ၵႃႈၼၼ်ႉ ဢတ်ႉတၵိူတ်ႇၶိုၼ်ႈမႃး ၵိလေႇသႃႇၵိူတ်ႇမႃး ၸႂ်လဵၵ်ႉၸႂ်ၼွႆႉ ၸႂ်လီၸႂ်ဢမ်ႇလီ ၸႂ်လိူတ်ႇၸႂ်မႂ်း ၶိုၼ်ႈမႃးၵေႃႈ ၽႃႈဝၢင်း ဝိၼယလေႃးၵေႇ ဝိၼယလေႃးၵေႇ ၼႂ်းၵႂၢမ်းၽြႃးၼႃႇ။ ပေႃးၵႂၢမ်းတႆး ဢၼတ်ႉ တီႈၽြႃးပဵၼ်ၸဝ်ႈသွၼ်ၼႃႇ ၶဝ်ၵေႃႈမႃးဝူၼ်ႉမႃးပၼ်ဝႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢၼတ်ႉတၼႆႉ ဝၢင်းပႅတ်ႈ ၸႂ်ဢမ်ႇလီၵေႃႈယဝ်ႉ ၸႂ်လီၵေႃႈယဝ်ႉ ၽႂ်ဝႃႈသင်ၵေႃႈယဝ်ႉ ဢၼတ်ႉတ မၼ်းတေမဝ် မၼ်းတေၸႂ် မၼ်းတေမဝ်ဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ဢီႈသင်ၵၢၼ်းၶိုၼ်ႈမႃးၼႂ်းတူဝ်ႁဝ်း ၸွမ်းတူဝ်ၸွမ်းၶိင်းႁဝ်းၼႃႇ ၵေႃႈႁပ်ႉၽႃႈပႅတ်ႈၼႆ ၵေႃႈၶူပ်းႁဝ်းၼၼ်ႉၼႃႇ။ ၵိလေႇသႃႇၵေႃႈမိူၼ်ၵၼ် ပေႃးဝႃႈ ဢတ်ႉတၵိလေႇသႃႇ လွင်ႈၸႂ်လီၸႂ်ဢမ်ႇလီၼႃႇ ပေႃးဝႃႈႁဝ်းဢမ်ႇဝၢင်းမၼ်းၼႆ မၼ်းတေၶူပ်းၸႂ်ႁဝ်းယူႇၼၼ်ႉၼႃႇ။ ၶူပ်းၸႂ်ႁဝ်း ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး ဢမ်ႇပၼ်ႁႂ်ႈမၼ်းယူႇၵတ်းၵတ်းယဵၼ်ယဵၼ်သေပွၵ်ႈၼႆ။ ၵွပ်ႈၼၼ်လႄႈ ႁဝ်းတေလႆႈထတ်းသၢင်တူဝ်ၵဝ်ႇတႃႇသေႇၼႃႇ။ ႁဝ်းမိူဝ်းႁိူၼ်းမိူဝ်းယူႇတီႈလႂ်ၼႆ တီႈၵၢၼ်တီႈငၢၼ်းၼႆႉ ၼႆႉ ဢီႈသင်ပေႃႇမႃးၼႂ်းၸႂ် ႁၼ်ယူႇႁႃႉ၊ ဢီႈသင်ပေႃႇမႃးၼႂ်းၸႂ် ႁဝ်းဝူၼ်ႉဝၢင်းပဵၼ်ဢၼတ်ႉတယူႇႁႃႉၼႆ။ ပေႃးႁဵတ်းၸိူင်ႉၼၼ် ပေႃးဝႃႈ ႁဝ်းတိုၼ်းၽႃႇဝၼႃႇယူႇတႃႇသေႇၼႆႉ ႁဝ်းတၵ်းၵျၢင်ႉၵမ်ယူႇတႃႇသေႇၼႆႉ ပေႃးၵျၢင်ႉၵမ်ယူႇတႃႇသေႇၸိူင်ႉၼၼ် ႁဝ်းဝႃႈ ႁဝ်းမႃးလႅင်းဢၼ်ၼႆႉၼႃႇ ႁဝ်းဢမ်ႇတေမိူဝ်းတီႈလႅင်း မိူဝ်းတီႈလႅင်းဢႃႈ လႅင်းၵႂႃႇတိၵ်းတိၵ်းဢႃႈ။ ၵွပ်ႈၼၼ်လႄႈ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇၼႆႉ ပဵၼ်ၵူၼ်းတီႈၶဝ်ႈၸႂ်ယဝ်ႉ ၶဝ်ႈၸႂ်ယဝ်ႉ တီႈပေႃးမုၼ်ထီးလႃႇၸိူဝ်းၼၼ်ႉၼေႃႈ ႁဝ်းယူႇလူၺ်ႈဢတ်ႉတလႄႈဢၼတ်ႉတမႃးတင်းႁိုင်ၼႆႉ ႁဵတ်းသင်လႄႈ ႁဝ်းဢမ်ႇႁူႉၸၵ်းမၼ်းၼႆႉ ၵွပ်ႈဝႃႈ ဢဝိၸ်ႉၸႃႇ သုမ်ႇငမ်းဝႆႉၼႆႉ ၸိူဝ်းတႄႉၼႆႉ ၽြႃးပဵၼ်ၸဝ်ႈဝႃႈ ၵူႈပိူင်ပိူင်ၼၼ်ႉ တႄႇၸႃႉတီႈလွင်ႈဢမ်ႇႁူႉမႃး မၼ်းၵုမ်းၵမ်ဢဝ်ႁူဝ်ၸႂ်ႁဝ်းဢႃႈ။ ၵမ်းၼႆႉ ႁဝ်းမႃးႁူႉ ဢတ်ႉတ ဢၼတ်ႉတၼႆႉ တေလႆႈႁဵၼ်းႁူႉဢၼတ်ႉတၼႆႉ တေလႆႈႁဵၼ်းႁူႉဢၼတ်ႉတၼႆႉ။ ပေႃးႁူႉၸၵ်းဢၼတ်ႉတၼႆႉ ႁဝ်းဢမ်ႇႁူႉၸၵ်းၶိုၼ်းဢတ်ႉတၼႆႉ တေၶိုၼ်ႈၸၼ်ႉၼၼ်ႉၼႃႇ။ ပေႃးႁူႉၸၵ်းဢၼတ်ႉတ သမ်ႉမေႃလိုပ်ႈလမ်းဢတ်ႉတဢွၵ်ႇထႅင်ႈ ဢၼ်ၼႆႉၵျႃႉသုတ်းယဝ်ႉၼႃႇ။ ပဵၼ်တၢင်းႁူႉဢၼ်သုင်သုတ်းယဝ်ႉဝႃႈ ၼႂ်းၵမ်ႇၽႃႇလေႃးၵၼႆႉ ဢမ်ႇမီးသင်ထႅင်ႈဢႃႈ။ ၼႂ်းမိူင်းၵူၼ်းၵေႃႈယဝ်ႉ ၼႂ်းမိူင်းၽီၵေႃႈယဝ်ႉ ၼႂ်းမိူင်းသၢင်ၵေႃႈယဝ်ႉ ၽီၵေႃႈဢမ်ႇၸႂ်ႈဝႃႈႁူႉၼႃႇ သၢင်ၵေႃႈဢမ်ႇၸႂ်ႈဝႃႈႁူႉ ပေႃးဢမ်ႇမႃးႁူပ်ႉထူပ်းသႃႇသၼႃႇၽြႃးပဵၼ်ၸဝ်ႈၼႆၵေႃႈ တိုၼ်းဢမ်ႇႁူႉဢႃႈ။ ၼႂ်းမိူင်းၽီၵေႃႈမီးဢဝိၸ်ႉၸႃႇ ၼႂ်းမိူင်းသၢင်ၵေႃႈမီးဢဝိၸ်ႉၸႃႇ မီးဢတ်ႉတ မီးဢၼတ်ႉတယူႇ ၵူၺ်းၵႃႈဢမ်ႇႁူႉၸၵ်းၼႃႇ ဢမ်ႇႁူႉၸၵ်း။ ၵွပ်ႈၼၼ်လႄႈ ႁဝ်းၼႆႉ လႆႈဝႃႈၵူၼ်းပဵၼ်ၵူၼ်းမီးၵုသူဝ်ႇယႂ်ႇၼႃႇ ၵူၼ်းၵုသူဝ်ႇယႂ်ႇ ႁဝ်းၵိူတ်ႇမႃးၼႆႉ ပဵၼ်ၵူၼ်းၵုသူဝ်ႇယႂ်ႇယဝ်ႉ လူဝ်ႇၸႂ်လဵၵ်ႉၸႂ်ၼွႆႉသင်ယဝ်ႉၼႆ ႁဝ်းလူဝ်ႇမီးတၢင်း ဢႃႇတႃႇပိ ၼေႃး ၸႃႇယတေႃး ၼႆ ဝိၼယလေႃးၵေႇ ၼႆ ထၢမ်ယူႇၵူၺ်းၼႃႇ။ ၼိုင်ႈဝႃႈ ႁႂ်ႈမီးတၢင်းၶတ်းၸႂ်ၽဝ် ဢဝ်လိုၼ်းၶိုၼ်းယႂ်ႇယႂ်ႇ ၽဝ်ဢတ်ႉတ မီးသတိ သမ်ႇပၸၺ်ႇၺ မီးၺၢၼ်ႇပၺ်ႇၺႃႇ ၽႃႈဝၢင်းၼႃႇ ဝိၼယ ၽႃႈဝၢင်းဢၼတ်ႉတ ဢၼတ်ႉတၵႂႃႇတိၵ်းတိၵ်းၵူၺ်းၼႆ။ ပေႃးႁဵတ်းၸိူင်ႉၼႆၼႆႉ ၼိပ်ႉပၢၼ်ႇၼၼ်ႉၵေႃႈဢမ်ႇၵႆဢႃႈ။ ၼိပ်ႉပၢၼ်ႇၼၼ်ႉၵေႃႈဢမ်ႇၵႆ ၼိပ်ႉပၢၼ်ႇၵေႃႈ ပေႃးဝၢင်းဢတ်ႉတလႆႈၼႆ မၼ်းၵေႃႈႁွတ်ႈထိုင်ၼိပ်ႉပၢၼ်ႇၼႆ။ ဢၼ်ၼႆႉ တီႈႁဝ်းႁႃး တင်းမူတ်းတင်းသဵင်ႈၼႆႉ လႆႈမႃးႁဵၼ်းႁူႉ ဝိၸ်ႉၸႃႇၼႆႉ ဝိၸ်ႉၸႃႇၼႆႉ ဝိၸ်ႉၸႃႇၸရၼ သမ်ႇပၼ်ႇၼေႃးၼႆႉ တီႈၽြႃးပဵၼ်ၸဝ်ႈ ၵုင်ႇၵုၼ်းၼုၼ်ငဝ်းၽြႃးပဵၼ်ၸဝ်ႈ ဝိၸ်ႉၸႃႇၼႆႉ ဝိၸ်ႉၸႃႇၼႆႉ ပွင်ႇ ဝိၸ်ႉၸႃႇတၢင်းႁူႉ တွၼ်ႈတႃႇပူၼ်ႉလွတ်ႈၼႆႉ ပေႃးမီးဝိၸ်ႉၸႃႇၼႆႉ ဝိၸ်ႉၸႃႇၼႆႉ ဢဝိၸ်ႉၸႃႇမၼ်းၵေႃႈတေႁၢႆၵႂႃႇ တေႁၢႆၵႂႃႇ။ ပေႃးဢဝိၸ်ႉၸႃႇႁၢႆၵႂႃႇၼႆႉ မၼ်းတေႁွတ်ႈၵႂႃႇထိုင်တီႈလႂ် ဝိၸ်ႉၸႃႇၸရၼ သမ်ႇပၼ်ႇၼေႃးၼႆႉ ႁွတ်ႈထိုင်ၵႂႃႇတီႈမၼ်းၸႅင်ႈလႅင်း ၸႅင်ႈလႅင်း ဢတ်ႉတဢမ်ႇမီး ၵိလေႇသႃႇဢမ်ႇမီး တုၵ်ႉၶဢမ်ႇမီး။ ဢၼ်ၼၼ်ႉၼႃႇ ပဵၼ်တီႈမၢႆ ၽႂ်ၵေႃႈယဝ်ႉ ၵိူတ်ႇၶိုၼ်ႈမႃး ၶႂ်ႈမီးတၢင်းသိူဝ်းၸႂ် ၶႂ်ႈမီးသုၶၵတ်းယဵၼ် ၵူႈၵေႃႉၵေႃႉၼႃႇ။ လႄႈၵေႃႈ တေထိုင် ႁႂ်ႈတၢင်းသုၶၵတ်းယဵၼ်ၼၼ်ႉ ၵိူတ်ႇၶိုၼ်ႈမႃးၼႃႇ ႁဝ်းတေလိုပ်ႈလမ်းဢတ်ႉတဢွၵ်ႇပႅတ်ႈ ဢဝ်ဢၼတ်ႉတၼႃႇ လိုပ်ႈလမ်းဢွၵ်ႇပႅတ်ႈ။ ပေႃးႁဵတ်းၸိူင်ႉၼၼ်ၼႆ ပွင်ႇဝႃႈ ႁဝ်းႁဵတ်းၵၢၼ် တီႈဢၼ်ထွတ်ႈမျၢတ်ႈၼႃႇ ထွတ်ႈမျၢတ်ႈသေၼႆၵေႃႈ ဢမ်ႇမီးသင်ယဝ်ႉၼႃႇ။ ၶဝ်ႈၸႂ်ဝႃႈ ႁဝ်းမႃးၽိုၵ်းၵမ် ၶၢဝ်းတၢင်း 11 ဝၼ်းၼႆႉၼႆႉ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း တေၶဝ်ႈၸႂ်ၼႃႇ တေပွင်ႇၸႂ် တင်းၼမ်တင်းလၢႆၼႆႉ ပေႃးပွင်ႇၸႂ်ၼမ်ၼၼ်ႉ ပဵၼ်ၽွၼ်းလီၼႃႇ။ ႁဝ်းၵေႃႈ ႁဵတ်းၸွမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁဵတ်းပၼ်ႁဝ်းၼႆႉ ပေႃႈႁဝ်းမႄႈႁဝ်းၵေႃႈ ဢမ်ႇၸၢင်ႈႁဵတ်းပၼ်ႁဝ်းၼႆႉ ၽႂ်လႂ်ၵေႃႈယဝ်ႉ ဢမ်ႇၸၢင်ႈႁဵတ်းပၼ်ႁဝ်းၼႆႉ ၽြႃးပဵၼ်ၸဝ်ႈ ဢၶႃႇတႃႇရေႃး တထႃႇၵတႃႇ ႁဝ်းပဵၼ်ၽူႈမွၵ်ႇလၢတ်ႈၼႆႉ ၽြႃးပဵၼ်ၸဝ်ႈဝႃႈၼႃႇ။ ၵေႃႈလႆႈမွၵ်ႇလၢတ်ႈဢႃႈ ၸိုဝ်ႈတႄႉ ၸႂ်ႈတႄႉ မၢၼ်ႇတႄႉ ပေႃးၸိုဝ်ႈတႄႉ ၸႂ်ႈမၢၼ်ႇတႄႉၼႆ ႁဝ်းၵေႃႈဢဝ်မိူဝ်းႁဵတ်းၼႃႇ ဢဝ်မိူဝ်းႁဵတ်း တွၼ်ႈတႃႇႁႂ်ႈႁဝ်း ပေႃးပူၼ်ႉလွတ်ႈသေ တီႈဝႃႈ လပ်းသိင်ႇမႃး လပ်းသိင်ႇမိူဝ်းၼႆႉ ဢၼ်ၼႆႉ ႁဝ်းၵေႃႈပူၼ်ႉလွတ်ႈဢႃႈၼႃႇ။ လပ်းသိင်ႇမႃး လပ်းသိင်ႇမိူဝ်းၼႆႉ ႁဝ်းတေဢမ်ႇ မိူဝ်းၼႃႈတၢႆၵႂႃႇၼႆႉၵေႃႈ ႁဝ်းၵေႃႈတေဢမ်ႇၵႂႃႇ ဢပႃႇယသီႇၵူဝ်ႇ မီးဝႃႈၼၼ်ႉ တေဢမ်ႇၵႂႃႇ ဢဝိၸ်ႉၸႃႇၼႆႉ ႁဝ်းပိုတ်ႇဢဝ်လူးၼေႃႈ ႁႂ်ႈမၼ်းလႅင်းၶိုၼ်ႈမႃး။ ထႅင်ႈၵေႃႉၼိုင်ႈ တီႈဝႃႈ လပ်းသိင်ႇမႃး လႅင်းမိူဝ်းၼႆႉ ဢၼ်ၼႆႉၵေႃႈ ပဵၼ်ၵူၼ်းတီႈဢမ်ႇႁူႉ ယဝ်ႉၵေႃႈ လုၵ်ႉတီႈဢမ်ႇႁူႉသေၵေႃႈ မႃးတီႈႁူႉ။ မၢင်ၵေႃႉ လပ်းသိင်ႇမႃး လႅင်းမႃး လပ်းသိင်ႇမိူဝ်းၼႆႉ မၢင်ၵေႃႉ ထႅင်ႈၵေႃႉၼႆႉဝႃႈ လႅင်းမႃး လႅင်းမိူဝ်းၼႆႉ ၵေႃႈပဵၼ်လႆႈ ႁဝ်းၵူႈၵေႃႉၼႆႉ လႆႈဝႃႈ ႁဝ်းပဵၼ်ၵူၼ်းလႅင်းမႃးၼႃႇ ႁဝ်းပဵၼ်ၵူၼ်းလီမႃး ႁဝ်းယူႇၼႂ်း ၼႃႈႁိူၼ်းၸိူဝ်ႉၶိူဝ်း တီႈဢၼ်ပေႃႈမႄႈႁဝ်းသွၼ်လီဢႃႈ ၵေႃႈပွင်ႇလႅင်းမႃးၼႃႇ ႁဝ်းႁဵတ်းတႃႇၼသီႇလ မႃးတႃႇသေႇၼႆႉ ႁၢၼ်ႉတေႃႇထိုင်မႃးမိူဝ်ႈလဵဝ် ဢၼ်ၼႆႉလႅင်းမႃး သမ်ႉမႃးႁႂ်ႈမၼ်းလႅင်းႁႅင်းယႂ်ႇထႅင်ႈၼႆႉ ႁဝ်းမႃးႁဵၼ်းႁူႉထမ်ႇမတြႃး ဢၼ်လိုၵ်ႉလမ်ႇၵမ်ႇၽီႇၵမ်ႇၽႃႇသေလႄႈ မိူဝ်းၼႃႈၶႃးပၢႆမႃးၼႆႉၵေႃႈ တေလႆႈလႅင်းမိူဝ်းၼႆႉ ၵွပ်ႈၼၼ်လႄႈ ပွင်ႇဝႃႈႁဝ်းၵိူတ်ႇမႃးၼႆႉ ၽူပ်ႉသႃႇသၼႃႇၸိူင်ႉၼႆၼႆႉ ပွင်ႇဝႃႈ ဢမ်ႇသုမ်းၼႆႉ မီးမျၢတ်ႈမီးလဵဝ်ၵူၺ်းၼႆႉ တွၼ်ႈတႃႇႁႂ်ႈမၼ်းလႅင်းၵႂႃႇတိၵ်းတိၵ်းၼႆႉ ႁႂ်ႈမၼ်းပေႃးထိုင်တီႈဝႃႈ တီႈၸႅင်ႈလႅင်းသုတ်းသုတ်း ဢႃႇလေႃးၵေႃး ဢုတပႃႇထိၼႆႉ ၸႅင်ႈလႅင်းႁူႉလႅင်း ဢမ်ႇမီးတီႈတိုၵ်းၼႆႉ ၽြႃးပဵၼ်ၸဝ်ႈလၢတ်ႈဝႆႉၼႂ်းထမ်ႇမၸၵ်ႉဢႃႈၼႃႇ။ ဢၼ်ၼၼ်ႉၼႃႇ ပဵၼ်ၼႃႈတီႈပုၼ်ႈၽွၼ်း ၶွင်ယေႃးၵီႇႁဝ်းၶဝ်ၼႆႉ ၵူႈၵေႃႉၵူႈၵူၼ်းၼႆႉ ဢၼ်ၼၼ်ႉၵေႃႈ မိူၼ်ဢၼ်ၼႆႉ ၵေႃႈလႆႈႁေႃးမွၵ်ႇလၢတ်ႈၼႄထမ်ႇမဝႃႈ ၵူၼ်းသီႇၵေႃႉ ဢမ်ႇလွင်ႈတီႈဝႃႈ ဢတ်ႉတ ဢၼတ်ႉတ ၼႆႉၼႃႇ ဢတ်ႉတ ဢၼတ်ႉတ ၼႆႉ သင်သုမ်ႇငမ်းဝႆႉၼႆႉ ဢဝိၸ်ႉၸႃႇၼႆႉ မီးတႄႉၼႃႇ ဢဝိၸ်ႉၸႃႇ မၼ်းမီးတႄႉဢႃႈ မၼ်းသုမ်ႇငမ်းႁဝ်း ႁဝ်းဢမ်ႇႁူႉၸၵ်းမၼ်းဢႃႈ ႁဝ်းဢမ်ႇႁူႉၸၵ်း ဢတ်ႉတ ဢၼတ်ႉတ ၼႆႉ ၵမ်းၼႆႉ ႁဝ်းမႃးပၢၵ်ႈဢႃႈ ႁဝ်းမႃးၽုၺ်ႇဢႃႈ ႁူႉၸၵ်းဢႃႈ ဢၼတ်ႉတ ပဵၼ်သင် ဢတ်ႉတ ပဵၼ်သင် ဢဝိၸ်ႉၸႃႇၵေႃႈ ႁၢႆၵႂႃႇဢိတ်းၼၼ်ႉၼႃႇ။ ၵမ်းၼႆႉ ႁူႉၸၵ်းယဝ်ႉၼႆႉ ႁမ်ႉမေႃထႅင်ႈၼႆႉ မေႃထႅင်ႈၼႆႉ မေႃဢဝ်ဢၼတ်ႉတ လဵပ်ႈလမ်းဢတ်ႉတ တိၵ်းတိၵ်းၼႆႉ ဢၼ်ၼႆႉ ပဵၼ်တၢင်းႁူႉ ၸၢင်ႈႁႃတီႈလႂ်လႆႈၼႃႇ ႁမ်ႉမီးၵုသူဝ်ႇယႂ်ႇ ႁမ်ႉမီး ၵုသူဝ်ႇၼႃႇမုၼ် တီႈသူင်ႇယိုၼ်ႈမႃး ၽူပ်ႉထူပ်းသႃႇသၼႃႇၽြႃးပဵၼ်ၸဝ်ႈ ၸၢင်ႈႁႃတီႈလႂ်ဢႃႈ။ ဢၼ်ၼၼ်ႉလႄႈ ႁဝ်းမႃးႁႃၵူၼ်း ႁူႉၺႃးယဝ်ႉၼႆႉ တႃႇတေလိုပ်ႈဢတ်ႉတဢွၵ်ႇ ပေႃးလိုပ်ႈတဢွၵ်ႇမိူဝ်ႈလႂ်ၼႆႉ ဢဝိၸ်ႉၸႃႇ မၼ်းၵေႃႈတေႁၢႆၵႂႃႇၸွမ်းဢတ်ႉတ တေၵႂႃႇႁႂ်ႈၶဝ်ႈထိုင်တီႈဝႃႈ သၽႃႇဝသုၺ်ႇၺတႃႇ။ ဢၼ်ၼႆႉၵေႃႈ ႁႂ်ႈယေႃးၵီႇႁဝ်းၶဝ်ၼႆႉ ၶဝ်ႈၸႂ်ၶဝ်ႈၶေႃးသေၵေႃႈ ဢဝ်မိူဝ်းတီႈႁိူၼ်းတီႈယေးၼႆႉၵေႃႈ ၽိုၵ်းယူႇဝၼ်းဝၼ်းၶိုၼ်းၶိုၼ်းၼႃႇၼႃႇ။ ယႃႇႁႂ်ႈဢတ်ႉတၼၼ်ႉ တင်ႈယူႇၼႂ်းၸႂ်ႁဝ်းလႆႈ၊ ယႃႇႁႂ်ႈၸႂ်တီႈလီဢမ်ႇလီ ၸႂ်တုၵ်ႉၸႂ်ၶီ ၸႂ်ၼႆႉ တင်းမူတ်းတင်းသဵင်ႈ လိုပ်ႈလမ်းဢွၵ်ႇပႆမူတ်းမူတ်း၊ ယႃႇပေသေလၢႆမၼ်းၼႃႇ၊ ယႃႇပေသေလၢႆမၼ်း။ ၵေႃႈပေႃးဝႃႈ ၸႂ်လီ ၸႂ်ဢမ်ႇလီ ၸႂ်တုၵ်ႉၸႂ်ၶီ တင်းမူတ်းတင်းသဵင်ႈၼၼ်ႉ ယူႇၼႂ်းၸႂ်ႁဝ်းလႆႈ မၼ်းၵေႃႈၵတ်းယဵၼ်ၼႃႇၼႃႇ၊ ၵတ်းယဵၼ်ၼႃႇ။ သမ်ႉတွၼ်ႈတႃႇတေလိုပ်ႈလမ်းမၼ်းၼႆႉ ႁဝ်းၵေႃႈမေႃ ႁဝ်းမႃးႁဵၼ်းႁူႉ ႁဝ်းမႃးၽိုၵ်းၸၢမ်းတူၺ်းဝႃႈ မၼ်းမီးတႄႉၼႃႇ ၸႂ်ၸိူဝ်းၼႆႉ ၵူၺ်းၵႃႈ မီးတႄႉၼႆႉ မၼ်းၵေႃႈလိုပ်ႈလမ်းဢွၵ်ႇလႆႈတႄႉၼႆႉ ၽြႃးပဵၼ်ၸဝ်ႈၼႆႉ ၵတ်ႉၶႅၼ်ႇမၼ်းၵႃႈၼၼ်ႉၼႃႇ ၼႃႇ ယုမ်ႇၵႄႇၵၼ်ၼႃႇ ၵတ်ႉၶႅၼ်ႇၼႃႇ တီႈဢမ်ႇမီးတူဝ် ဢမ်ႇမီးတိၼ် ဢၼ်လႂ်ပေႃးဢမ်ႇႁၼ်ငၢႆႈငၢႆႈၼႆႉ ၽြႃးပဵၼ်ၸဝ်ႈႁၼ်ၼႃႇ ႁၼ်ယဝ်ႉၵေႃႈ ႁမ်ႉမွၵ်ႇလၢတ်ႈႁဝ်းဝႃႈ ပေႃးဝႃႈ ၸဵပ်းၸဵပ်းၼႆႉ ႁဝ်းဝႃႈပဵၼ်တုၵ်ႉၶၼႃႇ ၸွင်ႇမီးတႄႉ မီးတႄႉၼႃႇ ႁဝ်းႁၼ်ၼႃႇ ၸဵပ်းၸဵပ်းၼႆႉ ဢမ်ႇဝႃႈလႆႈ ဢမ်ႇပိူင်ႇလႆႈ ၸွင်ႇၸႂ်ႈတႄႉၼႃႇ ၸႂ်ႈတႄႉဝႃႈ ၸႂ်ႈတႄႉဝႃႈ မၼ်းပဵၼ်ဢၼိၵ်ႉၸ ဢမ်ႇမၼ်ႈ ၸႂ်ႈတႄႉ မၼ်းပဵၼ်တုၵ်ႉၶ မၼ်းၶၢၼ်ၸႂ် မၼ်းဢမ်ႇလီဢႃႈ မၼ်းၵေႃႈဢမ်ႇၵဵဝ်ႇၵပ်းၸဵပ်းၼႆႉ ၸႂ်ႈတႄႉ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ ဢမ်ႇၸႂ်ႈၶွင်ၵဝ် မၼ်းပဵၼ်သၽႃႇဝထၢတ်ႈ ပဵၼ်ၵၢၼ်မၼ်းၵူၺ်းၼႆႉ ၸႂ်ႈတႄႉဝႃႈ ပေႃးဝႃႈၸဵပ်းၸဵပ်းၵိူတ်ႇၶိုၼ်ႈမႃးၼႆႉ ၸႂ်တင်းသဵင်ႈၼိုင်ႈဝႃႈ ၸႂ်တီႈႁၼ်ၽိတ်းႁၼ်ပိူင်ႈ ၶဝ်ႈၸႂ်ၽိတ်း ၶဝ်ႈၸႂ်ပိူင်ႈဝႃႈ ၸဵပ်းၼၼ်ႉပဵၼ်ၵဝ် ပဵၼ်ၶႃၵဝ် ဢၼ်ၼႆႉ ၸႂ်တီႈဢၼ်ဝူၼ်ႉၸိူင်ႉၼၼ်ၵေႃႈ မီးတႄႉ မီးတႄႉၼႆႉ ၽြႃးပဵၼ်ၸဝ်ႈ ၵတ်ႉၶႅၼ်ႇမၼ်းၵႃႈၼၼ်ႉၼႃႇၶႃႈၼႃႇ ၵတ်ႉၶႅၼ်ႇၼႃႇ ႁၼ်ႁႅင်းၵေႃႈ တင်ႈၸိုဝ်ႈမၼ်းလႆႈ တူဝ်ၼႆႉတီႈဝႃႈ ၵဝ် ၶႃၵဝ်ၸဵပ်း ၸဵပ်းၵဝ်ၼႆႉ ႁဝ်းၸိုဝ်ႈဝႃႈ ဢတ်ႉတဝႃႈ ၸႂ်ၽူင်ႉၸႂ်ပိဝ်ၼႃႇ ၸႂ်ဢုထတ်ႉၸဝႃႈ ၸႂ်တီႈဢၼ် မၼ်းၵတ်းမၼ်းယဵၼ် ၼင်ႈၵႂႃႇၼႃႇ မိူၼ်ၼႆ ၸဵပ်းၵေႃႈမီး ၶိုၼ်ႈၵေႃႈမီး ယဵၼ် ၵတ်းၵတ်းငၢၼ်းၼႃႇ ဢၼ်ၼႆႉ ၸႂ်ယူႇၼႆႉ မၼ်းၼႆႉ ၸႂ်ၵျိူၵ်ႈ ၸႂ်ၸူမ်း ၸႂ်ၼႆႉ ႁဝ်းၸႂ်လေႃးၽဝႃႈ မီးတႄႉၼႃႇၼႆႉ ၼႆ ႁဝ်းမႃးထတ်းသၢင်တူၺ်း။ ပေႃးဝႃႈမၼ်းမီးတႄႉၸိူင်ႉၼႆ ၽြႃးပဵၼ်ၸဝ်ႈ ၸင်ႇဝႃႈ ၼိပ်ႉပၢၼ်ႇမၼ်းၵေႃႈမီးတႄႉၼႃႇ။ ပွင်ပူၼ်ႉသေ လေႃးၽ တေႃးသ မေႃးႁ တီႈဝႃႈမႃးၵၼ်ၼႆႉ ၵေႃႈတေႁွတ်ႈတီႈၵႂႃႇ ၵတ်းၵတ်းယဵၼ်ယဵၼ် တေဢမ်ႇသုၵ်ႉဢမ်ႇၶီ ဢမ်ႇမူၼ်ႈ ဢမ်ႇမီးတုၵ်ႉၶတုၵ်ႉၼႄသင်ၼၼ်ႉၼႃႇ မၼ်းမီး။ ပေႃးဝႃႈတုၵ်ႉၶ တီႈဢၼ်ယေႃးၵီႇႁဝ်းၶဝ်မႃးႁၼ်ၼႆႉ မၼ်းမီးတႄႉၼႆ တီႈဢၼ်ပူၼ်ႉတုၵ်ႉၶၼၼ်ႉသေလႄႈၼႆႉ လွင်ႈၵတ်းယဵၼ်ၼိပ်ႉပၢၼ်ႇၼၼ်ႉၵေႃႈမီးတႄႉၼႆ ၽြႃးပဵၼ်ၸဝ်ႈလၢတ်ႈဝႆႉၸိူင်ႉၼၼ်ၼႃႇ။ ပေႃးႁဝ်းႁဵတ်းၵႂႃႇဝၼ်းၶိုၼ်းၶိုၼ်း ပူၼ်ႉတုၵ်ႉၶမႃးလႄႈ ၵတ်းယဵၼ်မိူဝ်ႈၼၼ်ႉၼႆ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းၼေႃႈ တီႈႁဝ်းမႃးတိုဝ်းၵမ်ၵျၢင်ႉၵမ်ၼႂ်းၼႆႉၼႆၵေႃႈ ယွၼ်းသူင်ႇ ပဵၼ်တြႃးသူင်ႇသင်ႇ ယေႃးၵီႇႁဝ်းၶဝ်ၼႆႉ ႁဝ်းၽိုၵ်းၸိူင်ႉႁိုဝ် ၼႂ်းၶၢဝ်းတၢင်း 11 ဝၼ်းၼႆႉ မိူဝ်းတီႈႁိူၼ်း ႁဝ်းဢမ်ႇလႆႈၽိုၵ်းတင်း 8 ၸူဝ်ႈမူင်းၼႆၵေႃႈ 1 ဝၼ်း 1 ၸူဝ်ႈမူင်းၼႃႇ။ တွၼ်ႈၸဝ်ႉတိုၼ်ႇၶိုၼ်ႈမႃးၵွၼ်ႇ တေလုၵ်ႉတေသုၵ်ႈၼႃႈလၢင်ႉတႃ ၼင်ႈၵွၼ်ႇၵေႃႈလႆႈ။ ဢၼ်ၼၼ်ႉၵေႃႈ ၵၢင်ၼႂ်ၸဝ်ႉ ဢမ်ႇပႆႇတၼ်းလီ လူဝ်ႇႁဵတ်းၵၢၼ်ၼၼ်ႉၵေႃႈ ဢမ်ႇပဵၼ်သင်။ ၵၢင်ၶမ်ႈမႃး ၵွၼ်ႇတေလပ်းတေၼွၼ်းၼႆၵေႃႈ ဢဝ် 1 ၸူဝ်ႈမူင်းၼိုင်ႈ ႁဵတ်းၼႆတိၵ်းတိၵ်းၼႃႇ ႁဵတ်းၼႆတိၵ်းတိၵ်း။ မိူၼ်ၸိူင်ႉၼင်ႇ ႁဝ်းၵဵပ်းႁွမ်တွမ်ၸူႉ ပဵၼ်သမ်ႇပတိၼႆႉ ဢုၵ်ႉၸႃႇၼႆႉ ဢၼ်ၼၼ်ႉ ဢုၵ်ႉၸႃႇ ၽြႃးပဵၼ်ၸဝ်ႈႁွင်ႉဝႃႈ ဢရိယဢုၵ်ႉၸႃႇၼႆႉ ဢရိယသမ်ႇပတိၼႆႉ ပဵၼ်သမ်ႇပတိတီႈဢၼ်ၸႂ်ႁဝ်းၼႃႇ။ ဢရိယၼႆႉ ပွင်ႇဝႃႈ ပဵၼ်တၢင်းၸႂ်ဢႃႉ ယူႇၼႂ်းၸႂ်ႁဝ်းဢႃႉ။ ႁဝ်းတေလႆႈႁွမ် သမ်ႇပတိတၢင်းၸႂ်ႁဝ်း ႁႂ်ႈမၼ်းၼမ်ၼမ်ၼၼ်ႉၼႃႇ။ ၵွပ်ႈၼၼ်လႄႈ ႁဝ်းၵေႃႈယူႇတီႈလႂ်ၵေႃႈ မႃးႁွမ် မႃးႁူႉ မႃးၽိုၵ်း မႃးလႅၼ်ႈ မႃးၵျၢင်ႉ မႃးၵမ်ၼႆႉ ၶဝ်ႈၸႂ်တင်းၼမ်ယဝ်ႉၼႆႉ မိူဝ်းၵေႃႈ ႁဝ်းၵေႃႈယင်းတိုၵ်ႉႁဵတ်းယူႇၼႆႉ။ မိူဝ်းၼႃႈၶၢဝ်းပၢႆမႃး ႁဝ်းတၼ်းမိူဝ်ႈလႂ် ၶိင်ႇမိူဝ်ႈလႂ် တီႈၵၢၼ်ငၢၼ်းဢမ်ႇပေႃးၼမ်ၼၼ်ႉၵေႃႈ ႁဝ်းၽႃႈဝၢင်းၵၢၼ်ငၢၼ်းလႆႈၼႆၵေႃႈ မႃးတိုဝ်းၵမ်ၵျၢင်ႉၵမ်ၸွမ်းၵၼ်ထႅင်ႈၼႆႉ။ ၵေႃႈၼႂ်းဝၼ်းမိူဝ်ႈၼႆႉၵေႃႈ ယွၼ်းလိုဝ်ႈပၢင်မႃးႁေႃးတြႃးမိူဝ်ႈၼႆႉ ၶမ်ႈၼႂ်ၼႆႉ ဢၼ်ၼႆႉၵွၼ်ႇ။